ဝၼ်းမိူဝ်ႈၼႆႉ ၶႃႈၶဝ်ၽိတ်ႈမေႃႁွင်ႉဢဝ် ပီႈၼွင်ႉႁဝ်းၶႃႈ ၸိူဝ်းဢၼ်တီႈၵႆတီႈၸမ် ၼႂ်းမိူင်းတႆးလႄႈသင် ၼႂ်းမိူင်းထႆးလႄႈ မိူင်းၶႄႇလႄႈသင် ပတ်းပိုၼ်ႉၶႃႈၼေႃႈ။ ဢၼ်တီႈယၢမ်ႈတိတ်းတၢမ်းၶႃႈၶဝ် ၽူႈႁွင်ႉၵႂၢမ်းပၢၼ်ၵဝ်ႇ ၼၢင်းမျၢတ်ႈတီႇၼႆႉ ၼၢင်းဢၼ်ဝႃႈၼၼ်ႉ ႁဝ်းႁွင်ႉၸွမ်းၸိုဝ်ႈ သဵင်ၽဵင်းၵႂၢမ်းၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပီႈၼွင်ႉႁဝ်းၶႃႈ ၸိူဝ်းဢၼ်ၼၢင်းယိင်းႁဝ်းၶႃႈ မႄႈႁိူၼ်းၼုမ်ႇႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈထွမ်ႇႁူႉၸွမ်းယိၼ်းၵၼ်။ ၸၢႆးထွမ်ႇၵေႃႈလႆႈ ယိင်းထွမ်ႇၵေႃႈလႆႈ ၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉၶႃႈ။ ၼႆႉၵေႃႈ ဢဝ်မႃးဢွၵ်ႇပၼ်လၢႆႉသူတ်း ထွမ်ႇယိၼ်းၸွမ်းၵၼ်ၶႃႈၼေႃႈ။ ၶၢဝ်းယၢမ်းၵၢင်ဝၼ်းၶႃႈၼေႃႈ ပီႈၼွင်ႉၶႃႈၵေႃႈ မၢင်ၵေႃႉၵေႃႈ တေၵႂႃႇၵၢၼ်ၵၼ်ယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၸိူဝ်းဢၼ်လႆႈထွမ်ႇလႆႈယိၼ်းယူႇၼႆၵေႃႈ မႃးထွမ်ႇၵၼ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယၢမ်းၽွင်းတေႃႈလဵဝ် ၸွင်ႇမီးပီႈၼွင်ႉႁဝ်းၶႃႈ တေၶႂ်ႈထွမ်ႇၶႂ်ႈယိၼ်းၶႃႈ ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ တေၶႂ်ႈမႃးလၢတ်ႈၼႄဝႃႈ လွင်ႈဢၼ်ႁဝ်းၶႃႈ ဢမ်ႇလီဢဝ်ၸႂ်ႉတိုဝ်းၼႆႉၼႆႉ တေလႆႈလူတ်းပႅတ်ႈတၢင်းယၢမ်ႈ။ မၢင်ၵေႃႉၵေႃႈ ၶႂ်ႈယိၼ်းဝႃႈ မႄႈသၢဝ်ၶႃႈ ၼႆၶႃႈ ႁဝ်းၶႃႈတေယူႇသဝ်းၵႂႃႇ ဢမ်ႇဝႃႈႁဝ်းၶႃႈယူႇမိူင်း ႁဝ်းၵေႃႈမႆႈၸႂ်တၢင်းၼႂ်းမိူင်းတႆးလႄႈသင် ႁဝ်းဢွၵ်ႇၵႂႃႇတၢင်းမိူင်းၶႄႇမိူင်းထႆးလႄႈသင် ပဵၼ်ဢၼ်လိူတ်ႇလွၼ်ႉႁွၼ်ႉၸႂ် လွင်ႈၼႃႈႁိူၼ်းတႃယေး လွင်ႈယူႇလွင်ႈၵိၼ် လွင်ႈသဝ်း လွင်ႈငိုၼ်းလွင်ႈတွင်း ၸိူဝ်းၼႆႉ မႆႈၸႂ်တႄႉတႄႉၶႃႈၼႆ။ ႁဝ်းၶႃႈမီးဝႆႉ ၶူးဢၢင်ႈၵႃႇထႃႇ ၵူႈပေႃႈၵူႈၽဝ်ႇၶႃႈၼေႃႈ။ ဢၢင်ႈသၢင်ႇသူႇဝလီ ဢၼ်ဝႃႈၼၼ်ႉၵေႃႈ ပၼ်သူးပၼ်လၢပ်ႈလီတႄႉတႄႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ တေႁႄႉၵႅတ်ႇၵင်ႈပၼ် ၽေးတုၵ်ႉၽေးတၢပ်ႇ ဢၼ်ပိူၼ်ႈတဵင်ၼၢမ်ႁဝ်းလႄႈသင် တဵင်ၼၢမ်တူဝ်ႁဝ်း ဢမ်ႇၵႃး တဵင်ၼၢမ်ပႃး တီႈယူႇတၼ်းသဝ်းႁဝ်း ၸိူဝ်းၼၼ်ႉလႄႈသင်ၼႆၵေႃႈ မၼ်းၸၢင်ႈငၢၵ်ႈဢွၵ်ႇၵႂႃႇၶႃႈၼႃႇ။ မၼ်းမီးဝႆႉၵႃႇထႃႇ ဢၼ်ၵတ်ႉၶႅၼ်ႇသေၼၼ်ႉၵေႃႈ မီးထႅင်ႈ ၵႃႇထႃႇၶုၼ်သၢင် ယီႈၵႂၢႆးၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ၸဵမ်မိူဝ်ႈပိုၼ်းဝၼ်းၵွၼ်ႇ ပၢၼ်သိုပ်ႇပၢၼ် လၢႆပၢၵ်ႇပီမႃးၶႃႈ။ လၢႆပၢၵ်ႇပီမႃးၼႆႉၼႆႉ သြႃႇၶူးသြႃႇတင်းသဵင်ႈ ၶဝ်ၸဝ်ႈပၼ်ႇပုတ်ႈၵၼ်သေလႄႈ ႁပ်ႉဝႆႉႁွင်းဝႆႉႁေ တႄႇမိူဝ်ႈၶႃႈၵေႃႉလဵၵ်ႉၶႃႈၼေႃႈ ဢႃႇယုဢသၢၵ်ႈၶႃႈ ပေႃးလႆႈ 60 ဢေႃႈၶႃႈ။ ၶႃႈၵေႃႈ ဢဝ်ၸႂ်ႉတိုဝ်း ၵွပ်ႈပိူဝ်ႈဝႃႈ သုၼ်ႇတူဝ်ၸဝ်ႈၵဝ်ႇၼႆႉ ပဵၼ်မႃးလွင်ႈယၢပ်ႇၽိုတ်ႇတင်းသဵင်ႈသေလႄႈ ၸင်ႇဝႃႈ ႁဝ်းၶႃႈမႃးၵူဝ်းၵွႆႇဢၼ်ၼႆႉၼႆၵေႃႈ လႆႈဝႃႈၸွမ်းၵုမ်းၸွမ်းႁွင်းႁဝ်းၶႃႈဢေႃႈ။ ၽေးႁင်ၵႃႈယဝ်ႉၼႆ ႁူယိၼ်းၵူၺ်း တႃဢမ်ႇလႆႈႁၼ်ၸိူဝ်းၼႆႉ ႁဝ်းၶႃႈလွတ်ႈၽေးမႃးၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈၼႆလႄႈ မၼ်းလီဢဝ်ၵူဝ်းၵွႆႇဝႆႉ သပ်းတူဝ်သပ်းၶိင်းၼႆၶႃႈၼေႃႈ။ ဢမ်ႇဝႃႈၸၢႆးဝႃႈယိင်းၼႆၶႃႈ ၵေႃႉလႂ် ဝႃႇသၼႃႇပႃး ဢမ်ႇယၢပ်ႇၶႃႈ ဢၼ်ၼႆႉ မၼ်းဢမ်ႇၸႂ်ႈၽီ ဢမ်ႇၸႂ်ႈလဵင်ႉၽီပႃႇႁဵဝ်ႈဝႃႈ လဵင်ႉမဵဝ်းဢွၵ်ႇလၢၼ်ႉဝႃႈ ဢမ်ႇၸႂ်ႈၶႃႈ။ ပဵၼ်ၽၢႆႇၶူးၽြႃးတြႃးသင်ႇၶႃႇၶႃႈ။ မၼ်းႁဝ်း မိူၼ်ၼင်ႇဝႃႈ ပီၼႆႉ ႁဝ်းၵူဝ်းၵွႆႇၶဝ်ၸဝ်ႈဝႆႉ ႁဝ်းသမ်ႉပဵၼ်လႆႈၵူႈဝၼ်း ႁဝ်းဢမ်ႇပဵၼ်လႆႈ တမ်းပၼ်ၼမ်ႉ ၵတ်းၼမ်ႉယဵၼ် ဢမ်ႇလၢႆႈပၼ်မွၵ်ႇမေႃႈၼမ်ႉၼႆၵေႃႈ ဢမ်ႇပဵၼ်ၼင်ႇၶႃႈ။ ယူႇတင်းပီဝႆႉတင်းပီၵေႃႈ ဢမ်ႇမႃးယႃႉမႃးတဝ်ႁဝ်းၶိုၼ်းၶႃႈ။ ပေႃးပဵၼ်ဢွၵ်ႇလၢၼ်ႉၽၢႆႇ လဵင်ႉလဝ်ႈတမ်းၽီၼႆႉ ႁမ်ႉ ၽွင်းမိူဝ်ႈႁဝ်းၵူဝ်းၵွႆႇၶဝ်တႄႉ ၶဝ်ၸွႆႈႁဝ်းၶႃႈၼႃႇ ၸွႆႈႁဝ်း ၸဵမ်ငိုၼ်းၸဵမ်ၶမ်းဝႃႈၸိူဝ်းၼႆႉ ပေႃးပွၵ်ႈပဵၼ်မႃး ယၢမ်းမိူဝ်ႈႁဝ်းဢမ်ႇႁႃလႆႈ ယၢမ်းမိူဝ်ႈႁဝ်းဢမ်ႇၶိုၼ်းၵႂႃႇမူႇၸႃႇၶဝ်လႆႈၼၼ်ႉ ၶဝ်ၸၢင်ႈၶိုၼ်းဢဝ်ၶိုၼ်းၵႂႃႇမူတ်းမူတ်းၼႃႇ။ ဢၼ်ၼႆႉၵေႃႈလီၵူဝ်ၶႃႈ ၼႂ်းၵၢၼ်လေႃးၵႃႉလေႃးၵီႇၼႆႉၶႃႈၼႃႇ။ တီႈတႄႉမၼ်းၼႆႉ ဢၼ်တီႈဢၢင်ႈ ဢၼ်ထွတ်ႈ ဢၼ်မျၢတ်ႈ ဢၼ်လီ ဢၼ်ငၢမ်း ဢၼ်ႁဝ်းၶႃႈ ပူႇမွၼ်ႇႁဝ်းၶႃႈယၢမ်ႈ ၵူဝ်းၵွႆႇမႃးၼႆႉ ႁဝ်းၶႃႈၶိုၼ်းသိုပ်ႇတၢမ်လၢမ်းၵၼ်ၵႂႃႇႁေလႄႈ ၸိူဝ်းဢၼ်ၶႂ်ႈႁဵတ်းသြႃႇၸိူဝ်းၼၼ်ႉ ၶႂ်ႈႁပ်ႉဢဝ်ၶူးဢၼ်ၼႆႉၼႆၵေႃႈ မႄႈသြႃႇၵေႃႈမီးဝႆႉၼႃႇ ပီႈၼွင်ႉၶႃႈၼေႃႈ။ ဢမ်ႇဝႃႈၸၢႆးဝႃႈယိင်းၶႃႈ ပေႃးဝႃႈ ၶႂ်ႈၵူဝ်းၵွႆႇဝႆႉ ၶႂ်ႈ ၼင်ႇႁိုဝ်ႁဝ်းပေႃးတေပိုၼ်ၽႄႈပၼ်လုၵ်ႈၶႃႉႁဝ်းၼၼ်ႉ တင်းၼမ်ၼၼ်ႉ ႁႂ်ႈပေႃးမီးသူးမီးလၢပ်ႈ ႁႂ်ႈၵႃႉၶၢႆမၼ်း လွတ်ႈၽေးၼမ်ႉထူမ်ႈၼမ်ႉၼွင်းႁႃႉ ႁႂ်ႈႁဝ်းပေႃး ႁဝ်းၼမ်ႉၼွင်းၼွင်းထွင်ႈၵႂႃႇႁိူၼ်းယေးၵေႃႈ ပေႃးတူဝ်ဢသၢၵ်ႈႁဝ်းတိုၵ်ႉၵိုတ်းယူႇၼႆၼႆ ႁဝ်းတေဢမ်ႇလႆႈတုၵ်ႉၶၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ ပီႈၼွင်ႉၶႃႈ။ ၸင်ႇဝႃႈ မၼ်းႁႄႉၵင်ႈပၼ် ၸိူဝ်းလႂ်ၶႃႈလႃႇၼႆ မၢင်ၵေႃႉၵေႃႈ ၵႆႉပွင်ႉၶၢင်းဝႃႈ ပီႈၼၢင်းဢိူၺ်း မႄႈသၢဝ်ၶႃႈ တေႃႈလဵဝ်ၼႆႉၼႆၶႃႈၼေႃႈ ႁဝ်းၵေႃႈလိူၵ်ႈဢဝ် ၽူဝ်ႁဝ်းၼႆႉ မေးႁဝ်းၼႆႉ လုၵ်ႈဝၼ်းမၼ်းမႅၼ်ႈၵၼ်လီလီၶႃႈဢေႃႈ။ ပဵၼ်သင်လႄႈ ႁဝ်းပေႉၵႆႉတွၵ်ႇတႅၵ်ႇၵၼ် မေႃးမႄးၵၼ် ပဵၼ်သင်လႄႈ ဢမ်ႇသၢၵ်ႈသႃႇႁေပွၵ်ႈ မိူၼ်တင်းပိူၼ်ႈယူႇၼႂ်းမုၵ်ႉၽိုၼ်းမုၵ်ႉၾႆးၼႆ။ ဢၼ်ၼႆႉ မိူဝ်ႈၵႆႈတွၼ်ႈၸဝ်ႉၶႃႈဝႃႈ ႁဝ်းလူဝ်ႇလူတ်းယွမ်းပႅတ်ႈ တၢင်းယၢမ်ႈဢမ်ႇလီႁဝ်းၼၼ်ႉၼႃႇၼေႃႈ။ ဢဝ်ဢၼ်လီမႃး ဢၼ်ဢမ်ႇလီၵေႃႈ ႁဝ်းလူတ်းယွမ်းပႅတ်ႈၼႆၼၼ်ႉၶႃႈၼႃႇၼေႃႈ။ ထႅင်ႈတွၼ်ႈၼိုင်ႈၼႆၶႃႈ မီးၼႃႈႁိူၼ်းတႃယေး ၼၢင်းယိင်းႁဝ်းၶႃႈ ၵမ်ႈၼမ်ၶႃႈၼေႃႈ။ ၽူဝ်ၼႆႉ ပေႃးလၢတ်ႈၵေႃႈ မိုဝ်းထိုင် ပေႃႉႁႅမ် ၸိူဝ်းၼၼ်ႉ ပဵၼ်ၽူႈၸၢႆးဢမ်ႇၶလႃႇ ၽူႈၸၢႆးတၢင်းယၢမ်ႈဢမ်ႇလီ ၸိူဝ်းၼၼ်ႉၼႆ ထုၵ်ႇလီမေးဢဝ်ၶႃႈ။ ပေႃးဢမ်ႇမေးၵေႃႈ တေလႆႈပဵၼ်ပေႃႈႁၢင်ႉ ၼၼ်ႉၶႃႈၼႃႇၼေႃႈ။ ဢမ်ႇထုၵ်ႇလီယူႇၸမ်ဢဝ်ၶႃႈ။ ပေႃႈမႄႈဢမ်ႇလီၵေႃႈမီး ၽူဝ်မေးဢမ်ႇလီၵေႃႈမီးၶႃႈ။ မေႃပေႃႉမေႃႁႅမ် ၸိူဝ်းၼၼ်ႉ မိူၼ်တင်းႁဝ်းၶႃႈယူႇၼႂ်း တႂ်ႈၶွၼ်ႉတႂ်ႈမႆႉ တႂ်ႈၽႃႇမိုဝ်းၶဝ် ထုပ်ႉၶဝ်ႁႅမ်ႁဝ်း ၸိူဝ်းၼၼ်ႉၼႆ ဢမ်ႇထုၵ်ႇလီဢဝ်ႁဵတ်းၽူဝ်ၶႃႈ။ မႂ်ႇသုင်ၶႃႈ ပီႈၼၢင်းႁဝ်းၶႃႈ ဢေႃႈၶႃႈ ႁၵ်ႉဢိူၺ် မႂ်ႇသုင်ၶႃႈၼႃႇ။ ႁဝ်းၶႃႈတေႁိုဝ်ၶႃႈလႃႇ ၸွင်ႇတႆႈတဵၼ်းပၼ်လႆႈၶႃႈၼႆ ဢမ်ႇတႆႈတဵၼ်းပၼ် ႁၢင်ႈၸွႆႈလႆႈၶႃႈ။ လူဝ်ႇၸွႆႈႁႂ်ႈမၼ်း ၼုၵ်ႉထွၼ်ဢွၵ်ႇပႅတ်ႈတၢင်းယၢမ်ႈမၼ်းၵွႆး။ သင်ဝႃႈမၼ်းဢမ်ႇၼုၵ်ႉထွၼ်ဢွၵ်ႇပႅတ်ႈတၢင်းယၢမ်ႈမၼ်းၸိုင် ႁဝ်းတေလႆႈတုၵ်ႉၶၼၼ်ႉၶႃႈၼႃႇ။ ၶဝ်ၵေႃႈတေလႆႈပဵၼ်ပေႃႈႁၢင်ႉ ႁဝ်းၵေႃႈတေလႆႈပဵၼ်မႄႈႁၢင်ႉၼၼ်ႉၶႃႈၼေႃႈ။ ၽူဝ်ဢမ်ႇလီ မေးဢမ်ႇလီၼႆၼႆႉ ၽူဝ်ဢမ်ႇလီၶႃႈ ပေႃးလၢတ်ႈၵေႃႈ မိုဝ်းထိုင်ၼႆ မေႃပေႃႉမေႃႁႅမ်ၼႆႉ မၼ်းၸၢင်ႈၸဵပ်းၸႂ်တေႃႇၵၼ်ၶႃႈၼေႃႈ။ မၼ်းၸဵပ်းၶႃႈလူး။ ၵၢၼ်ပေႃႉ ၵၢၼ်မေႃးၵၼ် ပွင်ၵၼ်တႄႉ မၼ်းၸဵပ်းၶႃႈၼႃႇ။ ၵၢၼ် ၼၢင်းယိင်းႁဝ်းၶႃႈၵေႃႈ တေႃႇၼင်ႇၼၼ်ၼေႃႈၶႃႈၼေႃႈ။ မီးၽူဝ်လီၶႃႈၼေႃႈ ၵၢၼ်ၵႂႃႇႁဵတ်းၵၢၼ်ယၢပ်ႇ ႁဵတ်းႁိုဝ်လႆႈၶႆႈယွႆႈမႃး ႁဵတ်းၵၢၼ်မႃးၵေႃႈ ၶဝ်ႈၵေႃႈဢမ်ႇႁုင်ဝႆႉ ၼမ်ႉၶူဝ်းၵေႃႈဢမ်ႇလွႆး ၸႃႉၼၼ်ႉတႄႉ ႁဝ်းလီပွင်ၶႃႈၼေႃႈ။ ပေႃးဝႃႈႁဝ်းပွင်ၼႆ သမ်ႉပႃးႁႅမ်ၼႆတႄႉ ဢမ်ႇလီၶႃႈ။ ၵွပ်ႈၼႆလႄႈ ၼၢင်းယိင်းႁဝ်းမၢင်ၵေႃႉၵေႃႈ ပေႉၵိၼ်ၽူဝ်ၶႃႈ။ ပေႃးၽူဝ်ဢမ်ႇႁဵတ်းၵၢၼ်လႆႈ ၶဝ်သမ်ႉႁဵတ်းၵၢၼ်ၶႅၼ်ႇၼႆ ဢၼ်သၢၵ်ႈဢၼ်သွႆႈ ၶႂ်ႈလဵင်ႉၽူဝ် ဢၼ်ဢမ်ႇလီတင်းသဵင်ႈ လီထွၼ်ပႅတ်ႈၶႃႈ။ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ဢၼ်ဝႃႈၼၼ်ႉ သမ်ႉဝႃႈပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ ထုၵ်ႇလီလႆႈလူတ်းယွမ်းပႅတ်ႈ မႃႇၼတေႃးသႁဝ်းၶႃႈၼႆၵေႃႈ ၶႃႈမႃးၽၢၵ်ႇတွၼ်ႈပၼ်ပႃးၶႃႈ။ ပေႃႈမႄႈဢမ်ႇလီၵေႃႈမီးၶႃႈၼႃႇ။ လုၵ်ႈဢွၼ်ႇၸိူဝ်းဢၼ်ဢသၢၵ်ႈ 10 ၶူပ်ႇပၢႆ ၸိူဝ်းႁူႉၵႂၢမ်းဢဝ်ၼႆ ပေႃႈမႄႈႁႅမ် ႁႅမ်မႃးတိၵ်းတိၵ်း ႁႅမ်မႃးတိၵ်း ပေႃႉႁႅမ် ႁႅမ်ယူႇတႂ်ႈၶွၼ်ႉတႂ်ႈမႆႉၶဝ်ၼႆ ႁဝ်းဢမ်ႇထုၵ်ႇလီၼပ်ႉယမ်ႁေလႄႈ ႁဝ်းထုၵ်ႇလီဢွၵ်ႇပၢႆႈဢဝ်ၶႃႈ။ မၼ်းႁႅင်းၼႆ ပေႃႈလႄႈႁႅမ်လုၵ်ႈလၢင်းၼႆ မိူၼ်ပိူၼ်ႈႁႅမ်ၽူႈၶဵၼ် ၸႃႉၸိူဝ်းၼႆႉ ပဵၼ်ၶွၼ်ႉပဵၼ်မႆႉ ႁၢမ်ႈပေႃးပဵၼ်ႁၢဝ်ပဵၼ်ႁၢဝ် ႁဝ်းသင်ႇသွၼ်လုၵ်ႈႁဝ်းၼၢင်း ပေႃးၵႂႃႇထွမ်ႇတူၺ်းပီႈၼၢင်းမေႃၵႂၢမ်းႁဝ်းၶႃႈ မႃးတိုၵ်းသူၼ်းပႄႇလုၵ်ႈဢွၼ်ႇႁဝ်းၼႆႉ လိူင်ႈဢေႃႈယဝ်ႉ မၼ်းလိူင်ႈၶႃႈ လုၵ်ႈဢွၼ်ႇၼႆႉ ဢဝ်တၢင်းႁူႉၼႄၶႃႈ ဢမ်ႇၸႂ်ႈဢဝ်ၶွၼ်ႉဢဝ်မႆႉႁႅမ်ၶႃႈၼႃႇ ဢမ်ႇၸႂ်ႈဝႃႈႁဝ်းလွၵ်ႇ မၼ်းၵူဝ်ၼႆႉ မႂ်းဢၼ်ၼၼ်ႉၼႆႉ ၶႄႇပူႇပႃႇၼႆႉ မၼ်းၵူဝ်တၢင်းၼၼ်ႉၼႆႉ ႁဝ်းသွၼ်ၵူဝ်ဝႆႉဢႃႈၶႃႈၼႃႇ ၸင်ႇဝႃႈလုၵ်ႈဢွၼ်ႇၼႆႉၶိုၼ်ႈ မူႇမႃးယႂ်ႇမႃးၵေႃႈ ဢမ်ႇၶိုၼ်ႈယႂ်ႇလႆႈ ႁဝ်းသွၼ်ၵူဝ် တီႈၵၢင်ၼၼ်ႉၵေႃႈၵူဝ် တေႁဵတ်းသင်ၵေႃႈၵူဝ် ဢၼ်ၼႆႉမၼ်းမီးလွင်ႈတၢင်းမၼ်းၶႃႈ လွင်ႈၵူဝ်ၼႆႉၶႃႈၼႃႇ ႁဝ်းသွၼ်ၼႆႉ ႁဝ်းဢဝ်ပၢႆးႁူႉပိင်ႇၺႃႇသွၼ်ၶႃႈ ဢမ်ႇၸႂ်ႈဝႃႈတေလႆႈဢဝ်ၶွၼ်ႉဢဝ်မႆႉၶႃႈၼႃႇ တေႃႈၼင်ႇဝႃႈႁဝ်းပဵၼ်မေႃသွၼ်ၼိုင်ႈၵေႃႉၼႆႉ ႁဝ်းတေၵႂႃႇသွၼ်လုၵ်ႈလၢင်း လုၵ်ႈဢွၼ်ႇႁူင်းႁဵၼ်းႁဝ်းၼႆႉ ႁဝ်းဢမ်ႇလႆႈဢဝ်ၶွၼ်ႉဢဝ်မႆႉၶႃႈ။ ပေႃးတူၺ်းၶႃႈလႄႈ ႁူင်းႁဵၼ်းမၢၼ်ႈႁဝ်းၼႆႉ ဢဝ်ၶွၼ်ႉဢဝ်ဝိတ်ႉၶႅမ်ႉၶႅမ်ႉၼႆႉ တႃႇႁႅမ်လုၵ်ႈဢွၼ်ႇ ႁႅမ်ၽႃႇမိုဝ်းဝႃႈ ၵမ်းယၵ်ႉသၢႆၼီဝႃႈ ႁဵတ်းမဵဝ်းမဵဝ်းၼႆႉ ပေႃးဢမ်ႇႁႅမ်ၶဝ်ဢမ်ႇလႆႈဝႃႈ။ ပေႃးယူႇတႂ်ႈၶွၼ်ႉတႂ်ႈမႆႉၸိူင်ႉၼၼ်ၼႆႉ တၢမ်ႇလူဝ်ႇသွၼ်ဢႃႈ ပၢႆးႁူႉပိင်ႇၺႃႇၼႆႉၶႃႈၼႃႇ။ ပိူၼ်ႈဢဝ်ႁဝ်းၵႂႃႇၶိုၼ်ႈႁဵၼ်းၼႆႉ ပိူၼ်ႈတေလႆႈၶျေႃးဢဝ်ၶႃႈ လုၵ်ႈဢွၼ်ႇၼႆႉ ၶဝ်ယွင်ႈၶိုၼ်ႈၶႃႈ။ ၶႅမ်ႉဢဝ်မႂ်း ဢၢႆႈမႂ်း ၶႅၼ်ႇဢဝ်မႂ်း လိၵ်ႈၼႆႉၼႆႉ ၶဝ်ၶတ်းၸႂ်ၶႃႈ ပီႈၼွင်ႉၶႃႈၼႃႇ။ ႁဝ်းတေႁိုဝ်သွၼ်ၶႃႈလႃႇ ပေႃးထၢၼ်ႇဝႃႈ ဢမ်ႇဢဝ်ၶွၼ်ႉဢဝ်မႆႉ လၢႆးဢဝ်ၶွၼ်ႉဢဝ်မႆႉၼႆႉ မၼ်းႁဵတ်းႁႂ်ႈလုၵ်ႈဢွၼ်ႇတိုဝ်ႉ ႁဵတ်းႁႂ်ႈလုၵ်ႈဢွၼ်ႇငိူဝ်ႈ ႁဵတ်းႁႂ်ႈလုၵ်ႈဢွၼ်ႇတၢင်းယၢမ်ႈဢမ်ႇလီၶႃႈ။ ၶဝ်ယႂ်ႇမႃးၵေႃႈ ၶဝ်တေမေႃပေႃႉမေႃႁႅမ်ၼၼ်ႉၶႃႈၼႃႇ။ ၶဝ်ႈၵဵဝ်ႇၵၢင်ပိူၼ်ႈလႆႈၶႃႈၼႃႇ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈလူဝ်ႇလႆႈသွၼ်ပၼ်ဝႃႈ ဢၼ်ၼႆႉဢမ်ႇလီၼႃႇလုၵ်ႈၼႃႇ ဢၼ်ၼႆႉဢမ်ႇၶႅမ်ႉၼႃႇလုၵ်ႈၼႃႇ ပေႃးႁဵတ်းဢၼ်ၼႆႉဢၼ်ၼႆႉၼႃႇ ပဵၼ်လွင်ႈတၢင်းတုၵ်ႉၶလူင်ဢိူဝ်ႈၼႃႇၼႆ ႁဝ်းသွၼ်ပၼ် သွၼ်ပၼ်ၸိူင်ႉၼၼ်ၶႃႈၼႃႇ။ လွင်ႈၽူဝ်လႄႈမေး မေးလႄႈၽူဝ် မီးလုၵ်ႈမီးလၢင်းၵေႃႈ ပေႃးဢမ်ႇမေႃသွၼ်ၵေႃႈ လုၵ်ႈဢွၼ်ႇႁဝ်းၼၼ်ႉ ၶဝ်ယႂ်ႇမႃးၵေႃႈ ပၢႆလိူဝ်ဢမ်ႇလႆႈၵိၼ်ႁႅင်း သမ်ႉမႃးပၼ်တၢင်းတုၵ်ႉၶ ၵႂႃႇလၵ်ႉၵႂႃႇၸူၼ်ပိူၼ်ႈႁႃႉ ၵႂႃႇႁဵတ်းႁၢႆႉပိူၼ်ႈႁႃႉ ၵႂႃႇလႃႇပိူၼ်ႈႁႃႉ ၵႂႃႇလၢတ်ႈၵႂၢမ်းၶိတ်ႉၵႂၢမ်းပၢႆပိူၼ်ႈႁႃႉ ဢမ်ႇမီးၵေႃႉမီးသေႁႃႉ ဢမ်ႇမေႃလဵပ်ႈႁဵၼ်း ၽၢႆႇပၢႆးႁူႉပၢႆးႁၼ် ပၢႆးပိင်ႇၺႃႇ လွင်ႈတႃႇၵႃႉဢွင်ႇၶၢႆမၢၼ်ႁႃႉၼႆ ၸိူင်ႉႁဝ်းမႆႈၸႂ် ပေႃးလုၵ်ႈလၢင်းႁဝ်းတုၵ်ႉ ႁဝ်းပေႃႈမႄႈမႆႈၸႂ် ၸိုင်ဝႃႈႁဝ်းႁၵ်ႉလုၵ်ႈႁဝ်းၼႆ ၸိူဝ်းဢၼ်ပေႃႈမႄႈႁႅမ် ၶွၼ်ႉပေႃးပဵၼ်ႁဝ်း ႁဝ်းၸိူဝ်းၼၼ်ႉ ပေႃးမႂ်းဢမ်ႇလႆႈလိၵ်ႈမႂ်းတႄႉ ၵဝ်တေႁႅမ်မႂ်း ၵဝ်တေပေႃႉမႂ်း ႁႅမ်ႁႂ်ႈလုၵ်ႈလၢင်းၼၼ်ႉ လုၵ်ႈဢွၼ်ႇၼႆႉ ၵူဝ်ပေႃးသၼ်ႇၽၼ်ပေႃးပၢႆႈၶႃႈ။ ဢၼ်ၼႆႉမီးႁိုဝ်တေလႆႈၸႂ်ႉၵိၼ်ႁႅင်းၶဝ်ၵႂႃႇ ဝၼ်းတႃႇမိူဝ်းၼႃႈၼႃႈ ပီႈၼွင်ႉၶႃႈၼႃႈ။ ၶႃႈလႆႈလၢတ်ႈၼႄသိုဝ်ႈသိုဝ်ႈ ၸူဝ်ႈၶႃႈပဵၼ်ၵူၼ်းမူၼ်းပဵၼ်ႁၢင်ႈမႃးၼႆႉ ပေႃႈမႄႈၵဝ်ၶႃႈၼႆႉ ၽၢၼ်ၼႆတႃႉၼႆႉ ၵဝ်ၶႃႈဢမ်ႇလႆႈၸဵပ်းၶွၼ်ႉၸဵပ်းမႆႉၶႃႈ ပီႈၼွင်ႉၶႃႈၼေႃႈ။ လႃႈၵေႃႈ မႄႈဢမ်ႇတွၼ်ႉလၢႆ ပေႃးဢဝ်တၢင်းႁူႉၼႆႉၼႄပၼ် ဢဝ်လိၵ်ႈလၢႆးၼႆႉသွၼ်ပၼ် ဢၼ်ၶူးသွၼ်ၶႃႈ ဢၼ်ၶႃႈမေႃမႃးလိၵ်ႈတႆးၼႆႉ ပဵၼ်မႄႈၶႃႈၵေႃႈသွၼ်ၼေႃႈ။ ၵမ်းဢဝ်ၸႃႇဢုၵ်ႉ ဢလွင်းဢယႃႇၼႆႉ ပပ်ႉၸႃႇဢုၵ်ႉ ဢလွင်းဢယႃႇ ဢလွင်းယိုဝ်းလၢဝ်ဢႃႈ ၶုၼ်သၢမ်လေႃး ၼၢင်းဢူးပဵမ်ႇဢႃႈ ဢလွင်းၵႅၼ်ႇတွင်ႇၸိင်ႇ ဢလွင်း ပိုၼ်းႁူႉပၢႆးႁၼ် မိူဝ်ႈၵူႈပွၵ်ႈလၢႆလၢႆၶႃႈ မႄႈၶႃႈၶဝ်ဢဝ်မႃး သိုဝ်ႉမႃးၼႂ်းၵၢတ်ႇၼႆႉ မႄႈႁဝ်းလႆႈယင်းမႃး ၼိုင်ႈတၢင်းသိၼ်ၼွင်ႇၵုင်ႇၸၢပ်ႈဢၼ်ၼႆႉၼႃႇ ပႆၼိူဝ်ၸၢၼ်းႁဝ်းၶႃႈ ၶိူဝ်းဝၢၼ်ႈၼွၵ်ႈၶႃႈလူးၼေႃႈ ၶိူဝ်းတႆးဝၢၼ်ႈၼွၵ်ႈလူး။ မႄႈႁဝ်းလႆႈပပ်ႉၸႃႇဢုၵ်ႉမႃးလူး ဢမ်ႇလႆႈၵိၼ်တၢင်းၵိၼ်ၵေႃႈယဝ်ႉ ပေႃးလႆႈပပ်ႉ ဢလွင်းဢယႃႇမႃး ဢၼ်ၼႆႉၶႃႈၼႃႇ။ ဢၼ်ပဵၼ်ၶူးလူင်ႁဝ်း ဢၼ်ၵတ်ႉၶႅၼ်ႇႁႂ်ႈပိူၼ်ႈသွၼ်ႁဝ်းမႃးပဵၼ်မႄႈၶႃႈၼႃႇ။ မႄႈၶဝ် ၶဝ်သွၼ်ၶႃႈမႃး လိၵ်ႈလၢႆးပၢႆၵမ်တႆးဝႃႈၸိူဝ်းၼႆႉ သွၼ်ဢဝ်လိၵ်ႈ ၵႂၢမ်းၼၢင်းလဵၵ်ႉ ဝၢၼ်ႈၸၢမ်မိူင်းမူႉဝႃႈ ၼၢင်းၸိင်ႇထုၼ်းဝႃႈၸိူဝ်းၼႆႉ မႃးၼႄဢဝ်ၶႃႈ မိူဝ်ႈႁဝ်းလဵၵ်ႉ ၽတ်းၽတ်းဢၢၼ်ႇဢၢၼ်ႇၼႆႉ ပဵၼ်မေႃၵႂၢမ်းဢႃႈၶႃႈ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၶႃႈႁၵ်ႉလိၵ်ႈတႆး ၵွပ်ႈမႄႈၶႃႈ ပေႃႈၶႃႈပဵၼ်တႆး သွၼ်မႃးလိၵ်ႈလၢႆးပၢႆၵမ်တႆး ၶႃႈၶဝ်ၸင်ႇပဵၼ်ၽူႈႁွင်ႉၵႂၢမ်းၼႆႉ ၶူးမေႃသွၼ်ၶႃႈ ပဵၼ်ပေႃႈပဵၼ်မႄႈၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၼႆႉယဝ်ႉၶႃႈ ပီႈၼွင်ႉၶႃႈ ၸင်ႇဝႃႈ လွင်ႈႁဝ်းသွၼ်လုၵ်ႈလၢင်းႁႂ်ႈယဵၼ်ငႄႈၼႆႉ ဢမ်ႇၸႂ်ႈဢဝ်ၶွၼ်ႉဢဝ်မႆႉႁႅမ်ၶႃႈ။ ပေႃႈမႄႈဢၼ်ဢဝ်ၶွၼ်ႉဢဝ်မႆႉလူင်းဝူတ်ႇပၼ် ဝူတ်ႇပၼ်ၶႃၽီမၼ်းၸိူဝ်းၼၼ်ႉၼႆႉ ပဵၼ်ပေႃႈမႄႈတၢင်းႁူႉပႆႇတဵမ်ထူၼ်ႈၶႃႈ။ သင်ပဵၼ်ၼမ်ႉၵေႃႈဢမ်ႇတဵမ်တဝ်ႈ သင်ပဵၼ်ၶဝ်ႈၵေႃႈဢမ်ႇတဵမ်ဢႅပ်ႇၶႃႈဝႃႈၼႃႇ။ တူၺ်းၶႃႈလႄႈ ၸိူဝ်ႉၶိူဝ်းပိူၼ်ႈမိူင်းပိူၼ်ႈ ပေႃးလုၵ်ႈလၢင်းပိူၼ်ႈၵိူတ်ႇမႃးၼႆ ပိူၼ်ႈၽိုၵ်းပၼ်လုၺ်းၼမ်ႉမႃး ပိူၼ်ႈၽိုၵ်းပၼ် ႁႂ်ႈမေႃႁေႃႈႁိူဝ်းမိၼ်ဝႃႈ မေႃႁေႃႈၵႃးဝႃႈ ၸိူဝ်းၼႆႉ သွၼ်ပၼ်ပၢႆးႁူႉပိင်ႇၺႃႇလၢႆလၢႆၶႃႈ။ ၵွပ်ႈၸိူင်ႉၼႆလႄႈ ပိူၼ်ႈၶိုၼ်ႈယႂ်ႇၶႃႈၼႃႇ။ ဢၼ်ၼႆႉၼႆႉ ႁဝ်းၼႆႉ ဢမ်ႇၸႂ်ႈဢဝ်မဵဝ်းမဵဝ်းလွၵ်ႇႁႂ်ႈ ပေႃးဝႃႈလုၵ်ႈဢွၼ်ႇႁႃ လၢတ်ႈထၢင်ႇၽိတ်းၵေႃႈ မၼ်းၵူဝ် ၼႆၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ။ ဢေႃႈၶႃႈ သုင်ဢေႃႈၶႃႈ ပီႈၼွင်ႉႁၵ်ႉဢိူၺ်းၼေႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ ႁဝ်းၶႃႈႁၵ်ႉပီႈၼွင်ႉၸိူဝ်ႉၸၢတ်ႈႁဝ်းၶႃႈလႄႈ ၸင်ႇဝႃႈ မႃးဢွၵ်ႇပၼ်လၢႆႉသူတ်းၼႂ်းၾဵတ်ႉပုၵ်ႉၶႃႈၼႃႇ။ ၸင်ႇဝႃႈ လွင်ႈၵၢၼ်သင်သေမႃးဝႃႈ ႁဝ်းၶႃႈ ယႃႇပေဢဝ်ၶွၼ်ႉဢဝ်မႆႉတေႃႇၵၼ်။ ပေႃးႁဝ်းၶႂ်ႈႁႂ်ႈလႆႈမေးလီ မေးႁဝ်းၼႆႉလီဝႃႈလီဢႃႈ ဢီႈသင်ၵေႃႈ မၼ်းၸွႆႈႁဝ်းၵူႈလွင်ႈၼႆ ႁဝ်းသမ်ႉၵႂႃႇပေႃႉၵႂႃႇႁႅမ်ၵႂႃႇထုပ်ႉၼႆ ၽူႈၸၢႆးဢမ်ႇၶလႃႇၸိူဝ်းၼၼ်ႉၼႆ တၢင်းယၢမ်ႈၼႆႉ ပေႃးဢမ်ႇမေးၵေႃႈ တေလႆႈပဵၼ်ပေႃႈႁၢင်ႉၼၼ်ႉၶႃႈၼႃႇ။ ၽႂ်ဢမ်ႇၶၢမ်ႇလႆႈၶႃႈၼႃႇ ထုပ်ႉထုပ်ႉပေႃႉပေႃႉ ယႃႇပေၵူဝ်ဝႃႈ ဢမ်ႇလႆႈၽူဝ်ၶႃႈၼႃႇ။ ၶႃႈတေလၢတ်ႈလွႆးလွႆးၶႃႈၼႃႇ ၼၢင်းယိင်းႁဝ်းၶႃႈ ၵူႈၸၢဝ်းၶိူဝ်းၶႃႈ ယႃႇပေဝႃႈ ဢလူဝ်း သိူဝ်ႈလၢႆမၼ်း ၼႆၶႃႈၼႃႇၼေႃႈ။ ၼၢင်းယိင်းၼႃႇ လဝ်ႈၵေႃႈမၼ်းၵိၼ် ၽႆႉၵေႃႈဢမ်ႇမေႃတေႃႇ မႄႈယိင်းၵေႃႈဢမ်ႇမေႃဢဵၼ် ယႃႈၵေႃႈဢမ်ႇမေႃသူႇ လဝ်ႈၵေႃႈဢမ်ႇမေႃၵိၼ် သီႇလိၵ်ႈၵေႃႈဢမ်ႇလူႇ ဢလူဝ်း မၼ်းလီၶႃႈၼႆ လီသင်ၶႃႈ။ ပေႃးဝႃႈတၢင်းယၢမ်ႈမေႃႁႅမ်ၼႆ ဢမ်ႇလီၶႃႈၼႃႇ။ ဢိတ်းၵေႃႈႁႅမ် ဢွတ်းၵေႃႈႁႅမ် ႁႅမ်လုၵ်ႈႁႅမ်မေးၼႆ ဢမ်ႇလီႁေဢိတ်းၶႃႈၼႃႇ။ ဢၼ်ၼႆႉထုၵ်ႇလီပႅတ်ႈဝႆးဝႆးၶႃႈ။ ၸိူဝ်းလုၵ်ႈလၢင်းၵၢင်တဝ်ႈသူၸဝ်ႈ ၸိူဝ်းဢၼ်ၵဵပ်းလဵင်ႉၵေႃႈလီ တွင်ႉဢမ်ႇၸဵပ်းၵေႃႈ ႁဝ်းလႆႈမႃးလုၵ်ႈလၢင်းၼၼ်ႉ ပေႃႉပေႃႉႁႅမ်ႁႅမ်ၵေႃႈ ႁဝ်းႁဵတ်းႁၢႆႉ ၵၢပ်ႈတေႃႈလဵဝ်ၶႅၼ်းၼႃႇၶႃႈ ၶုၼ်သိၵျႃးထိင်းဢဝ်ၼႆႉ ႁဝ်းလွမ်လွမ်ႁဵတ်းဢႃႈ ဝူတ်ႈဝိပႃႇၵၼၼ်ႉ မၼ်းၵႂႃႇတၢင်းၸၢတ်ႈၼႃႈ မၼ်းဢဝ်ၸၢတ်ႈၼႆႉၵမ်းလဵဝ်။ ထိုင်တီႈၵမ်းတူဝ်ၸဝ်ႈၵဝ်ႇပဵၼ်မႃးၼႆႉ ယႃႇပေပွင်ႉ ယႃႇပေၶၢင်း ယႃႇပေႁွင်ႉႁႃပေႃႈႁႃမႄႈ ဢမ်ႇလူဝ်ႇႁွင်ႉႁႃသြႃႇႁင် ၵွပ်ႈႁဝ်းႁဵတ်းဢၵုသူဝ်ႇ ဢၵုသူဝ်ႇဢၼ်ဝႃႈၼၼ်ႉ ႁဝ်းႁဵတ်းလွင်ႈႁင်ၵေႃႈယဝ်ႉ ၽီၶုၼ်သိၵျႃးႁူႉၸွမ်းၶႃႈၼႃႇ။ ၶုၼ်သိၵျႃးႁဝ်းႁၼ်ၼႃႇ ဢမ်ႇႁၼ် ဝူတ်ႈၼၼ်ႉၶႃႈၼႃႇ တေႁၼ်ပၼ် တေၼႄပၼ်ၼႃႇ။ ႁဝ်းၵႂႃႇဢဝ်ပိူၼ်ႈၼမ်ႉတႃတူၵ်း မူၵ်းတႃယွႆႉ ႁဝ်းၵႂႃႇၵျေႃႇပိူၼ်ႈ လူႉပိူၼ်ႈသုမ်း ႁဝ်းၵႂႃႇၸူၼ် ၵႂႃႇလၵ်ႉပိူၼ်ႈ ၵႂႃႇႁဵတ်းႁၢႆႉပိူၼ်ႈ ၵႂႃႇႁႅမ်လုၵ်ႈဢွၼ်ႇ ဢမ်ႇႁူႉႁင် ႁႅမ်ၵူၼ်းထဝ်ႈ လႃႇၵူၼ်းထဝ်ႈ ဢမ်ႇႁူႉႁင် ၸိူဝ်းၼၼ်ႉ ႁဝ်းလႆႈဝူတ်ႈလႆႈတၢမ်မူတ်းဢေႃႈၶႃႈ။ ဝူတ်ႈတၢမ်ၸၢတ်ႈၼႆႉၼႆ မၼ်းၵႂႃႇၸၢတ်ႈၼႃႈ မႃးၸၢတ်ႈၼႆႉၵမ်းလဵဝ် ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၸင်ႇဝႃႈ ႁဵတ်းလီၵေႃႈ တေလႆႈႁၼ်လီ ဢၼ်ဝႃႈၼၼ်ႉ ပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁၼ်လီၸိူင်ႉၶႃႈလႃႇၼႆ ၼမ်ႉလူင်ထူမ်ႈမႃး ၼွင်းမႃးၵေႃႈ ၸဵဝ်းႁိူတ်ႇၸဵဝ်းႁႅင်ႈ ဢမ်ႇလႆႈႁဝ်းၵႂႃႇ ဢမ်ႇပႃးႁဝ်းၶႃႈတၢႆ။ ၵၢပ်ႈပၢၼ်ဝၢၼ်ႈမိူင်းတေႃႈလဵဝ်ၼႆႉၼႆႉ ပဵၼ်ငရၢႆးၶိုင်ႈၼိုင်ႈ ပဵၼ်မိူင်းၽီၼိပ်ႉပၢၼ်ႇၶိုင်ႈၼိုင်ႈ။ ၵူၼ်းတီႈဢၼ်ႁဵတ်းလီ ႁူႉၸၵ်းလွင်ႈလီလွင်ႈမျၢတ်ႈ ႁူႉၸၵ်းလွင်ႈဝူတ်ႈတၢမ်ႇ ဢၼ်ၼႆႉဢေႃႈၶႃႈ ဢၼ်ၼႆႉမႃးလွၵ်ႇၵၼ်ၶႃႈ ႁဵတ်းတူၺ်းၶႃႈ။ မိူၼ်ဝႃႈႁဝ်းၵႂႃႇလႅၼ်ၵိၼ်ပိူၼ်ႈသႅၼ်ၼႆႉ ႁဝ်းၵႂႃႇဢဝ် 10 သႅၼ် ၶူပ်းပႃးၼိူဝ်ႉလႅင်ၵႂႃႇၶႃႈၼႃႇ။ ၽီတႄႉဢမ်ႇႁၼ် ၽႂ်ၵေႃႈဢမ်ႇႁၼ် ၵေႃႉဢၼ်ႁဝ်းလႅၼ်ၵေႃႈ မၼ်းႁူႉဝႃႈႁဝ်းလႅၼ်မၼ်း။ ၵူၺ်းၵႃႈ မႃး ႁၢင်ႈႁႅၼ်းဝႆႉလႃႈၼႃႇ လႅၼ်ၵိၼ်ပိူၼ်ႈ ၸူၼ်ၵိၼ်ပိူၼ်ႈ လၵ်ႉၵိၼ်ပိူၼ်ႈ သႅၼ် တေၵႂႃႇ 10 သႅၼ်ၼႃႇ တေၵႂႃႇပၢၵ်ႇသႅၼ်ၼႃႇၼႆ ႁၢင်ႈႁႅၼ်းဝႆႉ ဢၼ်ၼၼ်ႉၽိတ်းဢဝ်ၶႃႈ။ ႁဝ်းႁဵတ်းႁၢင်ႈ ႁဝ်းႁဵတ်းၵၢၼ်ၼင်ႇ ႁဝ်းႁဵတ်းၵၢၼ်သလႃႇ ဢဝ်ဝႃႈၼႆၵွၼ်ႇၼႃႇ ၼႃႇ။ ဢေႃႈၶႃႈ ယူႇမိူင်းၽၢင် ပၼ်ႁႅင်းတႃႇသေႇၶႃႈယဝ်ႉဢႃႈ။ ပေႃးၶႂ်ႈလူသူးတူၺ်း လၢႆးမိုဝ်း တေလႆႈႁဵတ်းႁိုဝ်ၶႃႈ။ ၶဝ်ႈမႃးၼႂ်းမႅတ်ႉသဵၼ်ႇၵျႃႇၶႃႈ။ ၶဝ်ႈမႃးၼႂ်းမႅတ်ႉသဵၼ်ႇၵျႃႇ ယဝ်ႉၵေႃႈ ဢဝ်လၢႆးၽႃႇမိုဝ်းမႃးၼႄၶႃႈၼေႃႈ။ မႂ်ႇသုင်ၶႃႈ ပီႈဢိူၺ်း ယူႇလီၵတ်းယဵၼ်ၶႃႈၼေႃႈ။ ဢေႃႈၶႃႈ ႁၵ်ႉဢိူၺ်း ယူႇလီၵတ်းယဵၼ်ၶႃႈ။ ဢေႃႈၶႃႈၼေႃႈ ၼၢင်းၶမ်းဢွင်ႇမွၼ်းၼႆၶႃႈၼေႃႈ။ ႁႂ်ႈမွၼ်းလီၶႃႈၼေႃႈ။ ႁႂ်ႈမီးလွၼ်ႉမွၼ်း ႁႂ်ႈပဵၼ်လွၼ်ႉမွၼ်း တွၼ်ႈတႃႇၸိူဝ်ႉတႃႇၸၢတ်ႈႁဝ်းၶႃႈ။ ထွမ်ႇယဝ်ႉ ႁႂ်ႈၶိုၼ်းဢဝ်ၸဵၵ်ႈၽႄၵၼ် ၵူတ်းလၢႆႉၵူတ်းသျႄးပၼ်ၵၼ်။ ထွမ်ႇယဝ်ႉ ဢၼ်လီၵေႃႈဢဝ် ဢၼ်ဢမ်ႇလီၵေႃႈႁဝ်းဢမ်ႇဢဝ်။ ဢၼ်ၼႆႉပဵၼ်ၵေႃႉပဵၼ်သေၵၼ်ၵႂႃႇၶႃႈ။ မႃးပူၵ်းၸွႆႈၵၼ်တိုၼ်ႇၶႃႈ။ မႃးၼႄပၢႆးဝူၼ်ႉၼႆၶႃႈ ဢေႃႈၼႃႇ ၼႃႇ ပီႈၼွင်ႉၶႃႈၼႃႇ။ တႄႇဝႃႈ ၵူၼ်းႁဝ်းၶႃႈၼႆႉ ႁဝ်းၶႃႈတေလႆႈႁဵတ်းႁိုဝ် ႁဝ်းလူဝ်ႇမီးဢၼ်ၵုမ်းဢၼ်ၵႅမ်ႁဝ်းတႄႉတႄႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ။ ပေႃးႁဝ်းမီးဢၢင်ႇၵႃႇထႃႇ ဢၼ်ၵတ်ႉဢၼ်ၶႅၼ်ႇၵူႈပွၵ်ႈၼႆ ပေႃးတိူင်းႁႃၶဝ်ၸဝ်ႈၼႆ ၶဝ်ၵေႃႈမႃးၵုမ်းမႃးၵႅမ်ႁဝ်းၼၼ်ႉၼႃႇ။ မိူဝ်ႈႁဝ်းယၢပ်ႇၽိုတ်ႇႁႃႉၼႆ ၵျူဝ်ႇဝႃႈၸိူဝ်းၼႆႉ မၼ်းလူဝ်ႇၵမ်းၵမ်းမႄး မၼ်းၸူးသြႃႇမႄးပွင်ၼႆၵေႃႈ ယဝ်ႉဢႃႈ ယဝ်ႉဝိတ်ႉဢႃႈ။ ပေႃးပဵၼ်သြႃႇဢၼ်ပိူၼ်ႈယိပ်းဢၢင်ႇၵတ်ႉၶႅၼ်ႇၼႆ မၼ်းလူဝ်ႇလႆႈမႄးတီႈတီႈယွႆႈယွႆႈၶႃႈၼႃႇ။ ပီၼႆႉၵေႃႈလူဝ်ႇမႄး ပီတေမႃးၵေႃႈလူဝ်ႇမႄးၼႆ တီႈမႄးတီႈတီႈတႃႇႁဝ်းမႄးတၢင်းယၢမ်ႈႁဝ်းၶႃႈၼႃႇ။ တၢင်းယၢမ်ႈလီၼႆႉ ပဵၼ်ၵျူဝ်ႇလီယဝ်ႉၼႆ လုၵ်ႈလၢၼ်ႁဝ်းၶဝ် ႁႂ်ႈလႆႈမေႃတွင်းၵိုမ်းဝႆႉၶႃႈ။ ပေႃးတၢင်းယၢမ်ႈႁဝ်းဢမ်ႇလီၵေႃႈ ၵျူဝ်ႇႁဝ်းၵေႃႈဢမ်ႇလီယဝ်ႉ မၼ်းတိုၼ်းလီဝၼ်းၼႃႇ။ တႄႇဝႃႈ မၢင်ၵေႃႉဝႃႈ မႄႈသြႃႇၶႃႈ လိူၼ်ၼႆႉပဵၼ်လိူၼ်လႃႈတၢမ်ႇၶႃႈ ၶႃႈၶဝ်ဢမ်ႇလူလႆႈဢႃႈ ဢၼ်ၼၼ်ႉၵေႃႈ ၽိတ်းပိူင်တႄႉတႄႉၶႃႈ။ ၵၢၼ်လူႇတၢၼ်း တူၺ်းဢဝ်ႁဝ်းတၢင်ႇသွမ်းတေႃႇၽြႃးတြႃး ႁဝ်းႁဵတ်းလီၼႆႉ လီၵူႈဝၼ်းၶႃႈ။ ၵႂႃႇထၢမ်တူၺ်းၽႂ်ၶႃႈလႃႈ ဢၼ်ပိူၼ်ႈမီးပၢႆးႁူႉပိင်ႇၺႃႇၼၼ်ႉ ပိူၼ်ႈတေလၢတ်ႈၼႄၶႃႈ။ ပေႃးႁဝ်းႁဵတ်းလီၼႆႉ လီၵူႈဝၼ်း၊ ပေႃးႁဝ်းဢမ်ႇႁဵတ်းလီၼႆႉ ႁဝ်းလိူၵ်ႈလိူၼ်လႃႈတၢမ်ႇၵေႃႈယဝ်ႉ ႁဝ်းဢမ်ႇလိူၵ်ႈၵေႃႈယဝ်ႉ ႁဝ်းတိုၼ်းဢမ်ႇလီၼႃႇ။ တၢင်းယၢမ်ႈဢမ်ႇလီၼႆႉ ၵျူဝ်ႇဢမ်ႇလီ။ ဢၼ်ၼႆႉ တွင်းၵိုမ်းဝႆႉ ယႃႇပေလိုမ်း။ ပေႃးၶႂ်ႈမီးသူးမီးလၢပ်ႈ လူဝ်ႇမီးဢၼ်ၵုမ်းဢၼ်ၵႅမ် ဢၼ်ႁွင်းႁဝ်း ပိုၼ်ႉႁူႉပၢႆးႁၼ် ၵႅမ်တူဝ်ႁဝ်း။ ပေႃးႁဝ်းၶႂ်ႈမီးသူးမီးလၢပ်ႈ ႁဝ်းတေဢမ်ႇလႆႈလိူၵ်ႈၼႃႈ ၵူၼ်းၽၢၼ်ၵူၼ်းမီး ၵူၼ်းပီးၵူၼ်းယွမ် ၵူၼ်းႁွမ်ၵူၼ်းမဵၼ် ၵူၼ်းၸၢဝ်းၶိူဝ်းလႂ်ၵေႃႈယဝ်ႉ ႁဝ်းတေလႆႈၵပ်းသိုပ်ႇၵပ်းသၢၼ် ႁႂ်ႈႁဝ်းပေႃးလႆႈၵႃႉဢွင်ႇၶၢႆမျၢတ်ႈ။ ဢၼ်ၼႆႉၶႃႈၼႃႇ ပိူၼ်ႈၵေႃႈႁႂ်ႈ သိုဝ်ႉၵႂႃႇၵေႃႈႁႂ်ႈသႃႇ ၵေႃႉၶၢႆၵေႃႈယႃႇႁႂ်ႈၼႃၼၼ်ႉ ႁဝ်းၶႃႈလူဝ်ႇမီးမဵတ်ႉတႃႇၽဵင်ႇပဵင်း။ ပေႃးဢမ်ႇမီးထမ်ႇမ မီးၼႂ်းၸႂ်ၼႆၼႆႉ ႁဝ်းတေလႆႈတုၵ်ႉၶၶႃႈ။ ႁဝ်းဝူၼ်ႉဝႃႈ မီးယူႇၶႃႈၼႃႇ ၵူၼ်းႁဝ်းၶႃႈ ဢၼ်ပိူင်တႄႉမၼ်းၶႃႈၼႃႇ မီးၼၢႆးထဝ်ႈၵေႃႉ လုၵ်ႈဝႃႈ မႄႈဢိူၺ်း ၵဝ်ၶႃႈၼၢင်းၼႆႉ ယူႇမိူင်းပိူၼ်ႈၼႆႉ ၽူဝ်ၵေႃႈၶႃႈဢမ်ႇၶႂ်ႈလႆႈယဝ်ႉ ၶႃႈၶႂ်ႈမီးလုၵ်ႈၵဵပ်းၶႃႈဢေႃႈ။ ၵႂႃႇဢဝ်လုၵ်ႈၵဵပ်းပိူၼ်ႈမႃးလဵင်ႉပၼ်ၼိတ်ႉၼိုင်ႈ ၶႃႈလူဝ်ႇတေသူင်ႇပၼ်ငိုၼ်း။ ၼၢႆးထဝ်ႈၵေႃႈၵႂႃႇ ၵႂႃႇႁႃၵဵပ်းဢဝ်လုၵ်ႈဢွၼ်ႇပိူၼ်ႈလဵင်ႉ လုၵ်ႈဢွၼ်ႇၼၼ်ႉၵေႃႈ ပေႃးၶႂ်ႈၵၢမ်ႇႁၢႆႉၵေႃႈၼႃႇ မိူဝ်ႈမႄႈတေၵိူတ်ႇ မၼ်းၵေႃႈဝႃႈ ၵႄႇဝၢၼ်ႈၵႄႇသူၼ်ပၼ် ၵိူတ်ႇၼႂ်းဝၢၼ်ႈၼႂ်းသူၼ်ဝႃႈ မၢၼ်ႈလုၵ်ႈလၢႆဝႃႈ မၢၼ်ႈလုၵ်ႈၸူႉၼႆႉ ပိူၼ်ႈႁွင်ႉဝႃႈလုၵ်ႈလၢႆၼေႃႈ။ ဢမ်ႇလီဝႃႈၶႃႈၸိူင်ႉၼၼ်ၼေႃႈ။ မၢၼ်ႈလုၵ်ႈတႄႉၵေႃႈယဝ်ႉ ဢမ်ႇပဵၼ်လုၵ်ႈတႄႉၵေႃႈယဝ်ႉ ပေႃးပဵၼ်ဢဝ်ထုင်းၼႂ်းၽြႃးတြႃးသင်ႇၶႃႇဝႃႈတႄႉ ၵေႃႈယဝ်ႉၼႆၼၼ်ႉၼႃႇ။ လုၵ်ႈ ဢၼ်မဵဝ်းၵူၼ်းႁဝ်းၶႃႈၼႃႇ ဢမ်ႇလီၶႃႈ။ ပေႃးၸူးတူၺ်းလၢႆးမိုဝ်း ၵႃႈၶၼ်ၶူးၵႃႈၶႃႈ 100 ၶႃႈ။ ဢေႃႈ 100 လဵဝ်ၶႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၸိူင်ႉၼႆလႄႈ ၽိူဝ်ႇၼၢႆးထဝ်ႈၵဵပ်းလဵင်ႉၵေႃႈ ႁႅမ်ၵူႈဝၼ်းၶႃႈ။ ႁႅမ်ၸဵမ်မိူဝ်ႈပဵၼ်လုၵ်ႈဢွၼ်ႇလႅင်ဢႃႈ ပၼ်ႁႅမ်ဝႃႈ ႁႅမ်ဢဝ်ၶေႃးဢဝ်ငိူဝ်ႈၵႂႃႇၶႃႈၼႃႇၼေႃႈ။ ဢသၢၵ်ႈပေႃးမီး 4-5 ၶူပ်ႇ ပေႃးၶႃႈႁၼ်တႂ်ႈတႃၼႆႉ ဢဝ်ငိူဝ်ႈဝႃႈ ပေႃးၼိုင်ႈယႂ်ႇမႃး ၼိုင်ႈၶႅတ်းဢဝ်ၶွၼ်ႉႁႅမ်ၶႃႈ။ မိူဝ်ႈလဵၵ်ႉၵေႃႈ ယၵ်းယၵ်းပေႃႉပေႃႉႁႅမ်ႁႅမ် ၸိူင်ႉၼႆ ၸိုင်ဝႃႈ မၼ်းႁၵ်ႉလုၵ်ႈယိင်းမၼ်း ၵေႃႉဢၼ်ပဵၼ်မႄႈၵဵပ်းၼၼ်ႉတႄႉ ယူႇငိုၼ်းၼႆႉ လုၵ်ႈႁဝ်းပေႉၶေႃႉလႃႇ လုၵ်ႈႁဝ်းပေႉ ဢမ်ႇယူႇလီလႃႇၼႆ ၵႃႈယႃႇဢဝ်မႃးလႄႈၼႆၼၼ်ႉၼႃႇ။ ၸင်ႇဝႃႈ ႁဝ်းပဵၼ်ၵူၼ်းထဝ်ႈဢႃႈ မၢင်ၵေႃႉၼႆႉ ၶဝ်မီးသတိတြႃးၶႃႈၼႃႇ။ ပေႃးမီးသတိတြႃးၼႆၼႆႉ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇ ထဝ်ႈလၢႆလၢႆ မၼ်းမႃးႁိုင်လႄႈ မၼ်းထဝ်ႈ မၼ်းၵိၼ်ၶဝ်ႈလႄႈ မၼ်းယႂ်ႇ ၵူၺ်းၼႆႉ ဢမ်ႇထူးႁင်ၶႃႈ။ လူဝ်ႇလႆႈမီးၸႂ်မဵတ်ႉတႃႇၵရုၼႃႇတြႃး ၶႃႈၼႃႇ။ ပဵၼ်ၵူၼ်းၼႆႉ ႁဝ်းၶႃႈ ယႃႇပေယူႇပဝ်ႇသုမ်းၶၢဝ်းယၢမ်း ဢၼ်ဝႃႈၼၼ်ႉ ၶႃႈၶဝ်ၵေႃႈ ၵႆႉမႃးလၢတ်ႈၼႄပၼ် ပူၵ်းၸွႆႈၵူၼ်းတီႈမီးတၢင်းႁူႉၶဝ်ၸဝ်ႈ ႁႂ်ႈၸဵဝ်းတိုၼ်ႇ ၸွႆႈထႅမ်ပၼ်ၵူၼ်းတီႈပႆႇပွင်ႇၸႂ် ႁႂ်ႈပေႃးပွင်ႇၸႂ်ၼႆ ယႃႇပေၽိတ်းႁူဝ်ၸႃႉၸႂ်ၶႃႈ။ ၵွပ်ႈပိူဝ်ႈဝႃႈ မီးမဵတ်ႉတႃႇ 520 ပဵၼ် ပိုၼ်းၽြႃးပဵၼ်ၸဝ်ႈၼႆႉၶႃႈၼႃႇ။ ဝႃႈၼၢင်းယိင်းၼႆႉ ဝႃႈၼၢင်းယိင်းၵူၼ်းၸၢႆးၼႆႉ ဝႃႈၸၢဝ်းၶိူဝ်းလႂ် ဝႃႈသတ်ႉတဝႃႇတူဝ်လႂ် ၽြႃးပဵၼ်ၸဝ်ႈမီးမဵတ်ႉတႃႇၵရုၼႃႇ တင်းၵုၼ်ၵမ်ႇၽႃႇၶႃႈ။ တင်းၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈ ဢမ်ႇဝႆႉၽႂ်ၼႆ မဵတ်ႉတႃႇပေႃးသၢတ်ႈထိုင် ၵူႈၵေႃႉၵူႈၸၢဝ်းၶိူဝ်းၶႃႈ။ ၵွပ်ႈၼႆ ပေႃးႁဝ်းၶႃႈပဵၼ် ၵူၼ်းတီႈတိုၵ်းသူၼ်းလီၼႆ ႁဝ်းတေဢမ်ႇလိူၵ်ႈၽႃႇသႃႇ ၸိူဝ်ႉၶိူဝ်း ၵေႃႉလႂ်ပွင်ႇၵႂၢမ်းတႆးၵေႃႈ ႁႂ်ႈလႆႈၵတ်းယဵၼ် ထွမ်ႇၵႂႃႇယဝ်ႉ ႁႂ်ႈလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ်ၼႆ ၶႃႈၶဝ်ၵေႃႈၶတ်းၸႂ်ၶႃႈ။ ၶတ်းၸႂ်ႁဵတ်းတၢင်းလီ မၼေႃးၵုသူဝ်ႇၼႆႉၼမ်ၼမ်။ မၼေႃးၵုသူဝ်ႇ ပၢႆးဝူၼ်ႉႁဝ်းၶႃႈၼႆႉ ပေႃးမၼ်းလီ ႁဝ်းၶႃႈၶႂ်ႈႁႂ်ႈပိူၼ်ႈလီ ဢၼ်ၼႆႉၶႃႈ ပဵၼ်ၵုသူဝ်ႇၶႃႈၼႃႇ။ တႄႇႁဝ်းၶႃႈ ၶမ်းၸႅတ်ႈၼႆႉ ဢမ်ႇၵူဝ်ၽေး။ ၶမ်းၸႅတ်ႈၼႆႉ ဢမ်ႇၵူဝ်ၽေးၼႆႉ ၵွပ်ႈပိူဝ်ႈႁဝ်းမီး မဵတ်ႉတႃႇတြႃး ထမ်ႇမတြႃး မီးၼႂ်းတူဝ်ၼႂ်းၸႂ်ႁဝ်းၶႃႈလႄႈၼႆႉ ႁဝ်းၶႃႈ ဢမ်ႇဝႃႈႁဝ်းၶႃႈတေပၼ်ၵူၼ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉၼၼ်ႉ ဢဝ်ဢၢင်ႈၵႂႃႇသုင်ႇသွင်ႇဝႆႉၼႆႉ ႁဝ်းၶႃႈၵေႃႈ ဢဝ်လုၵ်ႈဝၼ်းလႄႈလၢႆးမိုဝ်း ၵႃႇထႃႇၼႆႉ ဢၢပ်ႈၸိုဝ်ႈဢၢပ်ႈသဵင်ပၼ်ၸဝ်ႈၶဝ်ၼႆႉ ၸွင်ႇတေႁၼ်ပီႈၼွင်ႉႁဝ်းၶဝ် ၵႂႃႇတၢင်းလႂ် ၶီႇလူတ်ႉၶီႇၵႃး ၵေႃႈမီးသတိဝီႇရိယ မၼ်းတေ မိူၼ်ၼင်ႇႁဝ်းၶႃႈတေပႆတၢင်းသဵၼ်ႈတၢင်းၽိတ်းၼႆႉ ၶူးဢၢင်ႈဢၼ်ၼႆႉၼႆႉ မၼ်းတွႆႇႁဝ်းဝႆႉ မၼ်းၼူဝ်းၸႂ်ႁဝ်းၼၼ်ႉ ၵႂႃႇပၼ်သဵၼ်ႈတၢင်းမၢၼ်ႇမႅၼ်ႈၼႃႇ ပီႈၼွင်ႉၶဝ်ၼႃႇ။ လိူဝ်သေၼၼ်ႉၼႆႉ ႁဝ်းၶႃႈယိူင်းဢၢၼ်းၸိူင်ႉႁိုဝ် ၽၢႆႇၵႃႉၽၢႆႇၶၢႆ ၽၢႆႇယူႇလီၵိၼ်ဝၢၼ် ယၢဝ်းလႄႈၼၢၼ်းၶႅၼ်းၸိူဝ်းၼၼ်ႉ တေၸဵဝ်းၶႅၼ်းပၼ် ၼႆၶႃႈၼေႃႈ။ ၵဵဝ်ႇပိူဝ်ႉၵဵဝ်ႇဢူၼ်ႈၼႆၵေႃႈ တေၸဵဝ်းလီၶိုၼ်း ဢမ်ႇမီးၼႃႈၵၢၼ်ၼႆၵေႃႈ တေၵုမ်းၵႅမ်ပၼ် ၸၼ်ပၼ် ဢူၺ်းၽေႃႇၵေႃႉ ဢၼ်ၵေႃႉမႂ်ႇမႂ်ႇ တေမႃးၸွႆႈႁဝ်း မီးၼႃႈၵၢၼ်ႁႃႉ ၸိူဝ်းၼႆႉ ၸင်ႇၸွႆႈပၼ်ၶႃႈ။ ၶူးဢၢင်ႈဢၼ်ၼႆႉၼႆႉ မၼ်းၵတ်ႉၶႅၼ်ႇတႄႉၼႆႉ ၽႂ်ယိပ်းၵေႃႈ မၼ်းတေလႆႈႁၼ်ၽွၼ်းလီမၼ်းမႃး ၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၸင်ႇဝႃႈ ႁဝ်းမီးၶူဝ်းၶွင်လီ ၵွပ်ႈပိူဝ်ႈမိူဝ်ႈပၢၼ်ၵွၼ်ႇၼႆႉ သြႃႇႁဝ်းၶႃႈ မၢင်ၸဝ်ႈၵေႃႈ ဢၼ်လပ်း လွႆငိုၼ်းလွႆၶမ်းတၢႆၵႂႃႇၵေႃႈ တၢႆၼမ်ဢႃႈ ႁမ်ႉဢမ်ႇပၼ်လုၵ်ႈလၢၼ်ပုတ်ႈဝႆႉၶႃႈၼႃႇ။ သင်ၸိူဝ်ႉဝႃႈ ၶူးဢၢင်ႈဢၼ်ၼႆႉ မီးဝႆႉတီႈၽႂ်ၼႆ ယႃႇပေဝႆႉမဝ်မၢင်ၶႃႈ။ မၼ်းတေၸဵဝ်းၸွႆႈလႄႈ ၼၢၼ်းၸွႆႈ မၼ်းၸွႆႈၵႂႃႇလွႆးလွႆးၶႃႈ ပီႈၼွင်ႉၶႃႈ။ မၼ်းဢမ်ႇၸႂ်ႈဝႃႈ ပုပ်ႉပပ်ႉ မိူၼ်ၼင်ႇ ပိူၼ်ႈလဵင်ႉလဝ်ႈတမ်းၽီၶႃႈၼႃႇ။ ပိူၼ်ႈလဵင်ႉလဝ်ႈတမ်းၽီလႄႈ ဢဝ်လူႉၸွႆႈပၼ် မိူဝ်ႈၼႆႉ ၶမ်းတေၶဝ်ႈမႃး ၵျၢမ်းမႃးသွင်ၵျၢမ်းၼႆၵေႃႈလႆႈၶႃႈ။ ၽီၸိူဝ်းၼၼ်ႉ ၶဝ်ၸွႆႈ ၶဝ်ၼူဝ်းသေႃႇၸႂ် ၵူၼ်းတေႃႇၵူၼ်းၼႆၶႃႈၼႃႇ။ လူဝ်ႇမီးမဵတ်ႉတႃႇၶႃႈ လီဢဵတ်းလူၶႃႈ ၵူၼ်းတေႃႇၵူၼ်းၼႆၼႃႇ။ ပိူၼ်ႈၵေႃႈယႃႇႁႂ်ႈသုမ်း ႁဝ်းၵေႃႈႁႂ်ႈလႆႈမႅတ်ႈၼၼ်ႉၼႆ ႁႂ်ႈမီးမဵတ်ႉတႃႇၽဵင်ႇပဵင်း မိူၼ်ၼင်ႇယႃႈၵျူႇ ၽၢင်ယွႆးၼၼ်ႉၶႃႈၼႃႇ။ ၽၢႆႇလႂ်ၵေႃႈ ယႃႇႁႂ်ႈလိၼ်ႉမႅပ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်ပုင်ႇမွၼ်ႇႁဝ်းၶႃႈ ႁဵတ်းမႃးဝႆႉၶႃႈ။ ပေႃးၽၢႆႇႁဝ်းၵၢၼ်ႉၼႆ ၽၢႆႇပိူၼ်ႈႁမ်ႉမဝ်ၼႆ ၼႆၵေႃႈဢမ်ႇလီၶႃႈၼႃႇ။ ၼႃႇ ပီႈၼွင်ႉၶႃႈၼႃႇ ဢၼ်ၼႆႉမႃးလၢတ်ႈၼႄ ပီႈၼွင်ႉလုၵ်ႈလၢၼ်ႁဝ်းၶဝ် ႁႂ်ႈလႆႈတွင်းၵိုမ်းဝႆႉၼႆ ႁႂ်ႈမီးထမ်ႇမတြႃး မီးၼႂ်းၸႂ်ၶႃႈ။ ႁဝ်းတေပွင်ၵၢၼ်ဢီႈသင်ၵေႃႈယဝ်ႉ ႁဝ်းလူဝ်ႇႁတ်းႁတ်းႁၢၼ်ႁၢၼ်ၼႃႇ ၼႃႇ။ ၶူးၵုင်ႇသြႃႇၵေႃႈၸွႆႈ ၸႂ်ႁတ်းႁၢၼ်ႁဝ်းၼႆႉ ပဵၼ်မႃးၵမ်းလဵဝ်ၶႃႈ။ ၵမ်းမႃးၵုမ်ႇၵူဝ် ဢလူဝ်း ၵဝ်ၵႂႃႇၼၼ်ႉ ၵူဝ်ဢမ်ႇမႅၼ်ႈၼႃႇ ၵဝ်ႁဵတ်းဢၼ်ၼၼ်ႉ ၵဝ်ၵႃႉဢၼ်ၼၼ်ႉ ၵဝ်ၵူဝ်သုမ်းဢိူဝ်ႈ။ ဢၼ်လႂ်ၵေႃႈ မႃးထွမ်ႇၵႂၢမ်းၵေႃႉယဝ်ႉၵေႃႉ ၸူႉတုမ်ၵၼ်ၼႆႉ ဢမ်ႇၸႂ်ႈဝႃႈ ၸူႉတုမ်လီလီ။ ဢၢႆႈဢီႈဢိူၺ်း မႂ်းပႆႇႁဵတ်းဝႃႈ ၵူဝ်သုမ်းဢိူဝ်ႈမႂ်း ၵႆႉၶႃႈၼႃႇ ပီႈၼွင်ႉၶဝ် တေႃႈၼင်ႇဝႃႈ တေၽုၵ်ႇတေသွမ်ႈဢႃႈ တေၽုၵ်ႇတေသွမ်ႈၼႃႇ ဢလူဝ်း ပေႃးလဝ်ႈၼၼ်ႉတႄႉ မႂ်းလွတ်ႈၵႂႃႇၽုၵ်ႇဢဝ်မႂ်း ဝႃႈမၼ်းမီးႁူင်းဢႃႈ မၼ်းပဵၼ်ႁူင်းဢႃႈ ႁူင်းလိပ်းမူတ်း ၼူၵ်ႉၵေႃႈၵႆႉလူင်းၼႃႇ ၵႃႈၼၼ်ႉ ဢမ်ႇလႆႈ ၶွၼ်ႇၵေႃႈဢမ်ႇမီး တႃႇမႂ်းၶိုၼ်းၵႂႃႇလၢႆႈထႅင်ႈတီႈမႂ်ႇ ႁဵတ်းၼႆလူင်းၵႂႃႇပၼ်ၵၼ်ႁိုဝ်ၼၼ်ႉၶႃႈၼႃႇ။ ၵၢၼ်တိုၵ်းသူၼ်းၵၼ်ၼႆႉ ၵူႈပွၵ်ႈၼႆႉၶႃႈၼႃႇ ဢၼ်ႁဝ်းဢမ်ႇလီဢဝ်ၼႆႉ မိူဝ်ႈပိူၼ်ႈတေႁဵတ်းႁိူၼ်းမႂ်ႇယေးမႂ်ႇၼၼ်ႉ ပိူၼ်ႈတေလႆႈၵႂႃႇၸူးသြႃႇ ႁိုဝ်ၵႃႈ ဢမ်ႇလူဝ်ႇၶႃႈလႃႇ ဢၢင်ႈဝႃႈၵႂႃႇထၢမ်ဝႃႈၸိူင်ႉၼႆ လူဝ်ႇၶႃႈ။ ႁဝ်းလူဝ်ႇႁဵတ်းႁိူၼ်းႁဵတ်းယေးမႂ်ႇဢၼ်ၼႆႉ လူဝ်ႇၵႂႃႇထၢမ်သြႃႇၼႃႇ။ ႁဝ်းတေပူၵ်းဝၼ်းလႂ်သဝ်မၼ်း ႁႂ်ႈမၼ်းမႅၼ်ႈ၊ ႁဝ်းတေဝႆႉလၢႆသဝ် ႁိူၼ်းၶုၼ်ၼႃႇ ႁိူၼ်းသထေးႁႃႉ ႁိူၼ်းၵူၼ်းမီးငိုၼ်းၼႃႇ ႁိူၼ်းၵူၼ်းယူႇလီၵိၼ်ဝၢၼ်ႁႃႉၼႆ မၼ်းမီးၶႃႈ ထုင်ႉတႆးႁဝ်းၶႃႈၼႆႉ။ ၽိူဝ်ႇႁဝ်းႁဵတ်းဢဝ်ၼႆ ၵမ်းမႂ်ႇ ၶူးဢၢင်ႈၼၼ်ႉ ပုၵ်ႉၸေႃႇၵႃႈၶႃႈ ဢၼ်ၼႆႉၵေႃႈ မႃးထၢမ်တီႈတူဝ်ၸဝ်ႈၵဝ်ႇၶႃႈၼႃႇ၊ မႃးထၢမ်ၵေႃႉတေႃႇၵေႃႉၶႃႈ။ ႁိူၼ်းယေးၼၼ်ႉ ၽိူဝ်ႇႁဝ်းႁဵတ်းယဝ်ႉၶွင် ဢလူဝ်းဢိူၺ်း ၼမ်ႉယၢင်ၵေႃႈ ယွမ်းဢဝ်ႁိူၼ်းၽႃလၢႆးလူင်လူင် ႁမ်ႉပေႃးလႅင်ၸွင်ႇၶွင် ႁမ်ႉပေႃးၵတ်းငၢၼ်း ငၢၼ်းဢဝ်ၶွင် သမ်ႉမီးၵေႃႉ သြႃႇတီႈသြႃႇတေႃႇ ဢၼ်သြႃႇသူပ်းယွႆႈ ဢၼ်ပိူၼ်ႈဝႃႈ မၢင်ၵေႃႉမီးဢႃႈ။ မိူဝ်ႈပိူၼ်ႈႁဵတ်းတႄႉ မၼ်းတၵ်း ၽိူဝ်ႇပိူၼ်ႈႁဵတ်းယဝ်ႉ သဵင်ႈငိုၼ်းမူတ်းဢႃႈ။ ၽၵ်းတူသူၼႆႉ ဝၢႆးၼႆႉ ဢမ်ႇလီမႃး၊ ၸိူင်ႉၼႆ ၸၢင်ႈတၢႆၸႃႉတၢႆႁူင်မႃး၊ မိူၼ်ၵူၼ်းတေႃႈလဵဝ် ယွၵ်ႇၵၼ်ၼၼ်ႉၶႃႈၼႃႇ။ ၽူင်းမၢႆၽူင်းသူၼႆႉ ပေႃးသူယိပ်းမၢႆၽူင်းဢၼ်ၼႆႉၼႆ သူၸၢင်ႈတၢႆ ဢၢပ်ႇလိူတ်ႈဢၢပ်ႇလႅင် သူဢမ်ႇမီးသူးမီးလၢပ်ႈၼႆ သူသိုဝ်ႉဢၼ်ၼႆႉ သူတေလႆႈၽေး လွတ်ႈၽေး သူတေလႆႈယူႇလီၵိၼ်ဝၢၼ်ၼႃႇ။ ဢၼ်ၼႆႉၵေႃႈ ၵူၼ်းတေႃႇၵူၼ်း လွၵ်ႇၵၼ်ၼႃႇ။ ၶႃႈၶႂ်ႈမႃးပူၵ်းၸွႆႈတိုၼ်ႇ ဢၼ်ဝႃႈပဵၼ်မဵဝ်းၼႆႉ ႁဝ်းႁႃၵိၼ်ငိုၼ်းၵၼ်ၼႆႉ ယႃႇပေႁႃၵိၼ်လွင်ႈဢၼ်လွၵ်ႇလႅၼ်ၵၼ်ၶႃႈၼႃႇ။ ဢၼ်ၵေႃႉဢမ်ႇႁူႉၼႆႉ ဢေႃႈ မီးၵႂႃႇႁႃမႃးၵေႃႈ လႅၼ်ႈပၢႆလိူဝ် ႁဝ်းမႃးယူႇမိူင်းပိူၼ်ႈ ၼမ်ႉသိုဝ်ႉၵိၼ် လိၼ်သိုဝ်ႉယူႇ ႁဵတ်းတႄႉ ၶူၼ်ႁူဝ်ႁဝ်း ပေႃးယမ်းၵူႈသဵၼ်ႈၼႆႉ ယူႇၼႂ်းလႅတ်ႇၼႂ်းၽူၼ်ၼႆႉ ႁဝ်းဢမ်ႇၵႂႃႇယုမ်ႇဝႃႈ ပေႃးၵဝ်ဢဝ်ယိပ်းၽူင်းဢၼ်ၼႆႉ ၵဝ်တေမၢၵ်ႈတေမီးဝႃႈ ၵဝ်တေလွတ်ႈၽေးလွတ်ႈလၢၼ်ၼႆဝႃႈ။ ပေႃးတၢင်းယၢမ်ႈႁဝ်းဢမ်ႇလီၼႆ ဢမ်ႇလွတ်ႈၽေးၼႃႇ။ ပေႃးတၢင်းယၢမ်ႈႁဝ်းလီၼႆ ယႃႇပေဝႃႈ သြႃႇမႃးတႆႈတဵၼ်းမၼ်းၵူၺ်းလႃႈ ႁဝ်းတိုၼ်းလွတ်ႈၽေးၵူႈဝၼ်းၼႃႇ။ ဢမ်ႇမီး လိူၼ်လႃႈတၢမ်ႇဢၼ်ၼႆႉ ဢၼ်ၼႆႉ မႃးၼိၵ်ႈၼၢမ်ႇႁဝ်း ဢမ်ႇမီးၶႃႈ။ ပေႃးႁဵတ်းတၢင်းလီၼႆၼႃႇ ပေႃးႁဵတ်းတၢင်းလီ တၢင်းယၢမ်ႈလီၼႆၶႃႈၼႃႇ။ ၸင်ႇဝႃႈ ပေႃးႁဝ်းပဵၼ်သြႃႇၵေႃႈ ပေႃးႁဝ်းပႅတ်ႉႁဝ်းလႅၼ် ဢမ်ႇၸိုဝ်ႈဢမ်ႇၸႂ်ႈလႄႈ လၢတ်ႈလူင်းၵႂႃႇ ၵူႈၸိူဝ်ႉၵူႈသမ်ႇၵူႈပိူင်ၵေႃႈ ႁဝ်းၵူၺ်းၼႃႇ ၼႃႇ ဢမ်ႇမီးၽႂ်မႃးၼႃႇ ၵူၼ်းၼႆႉ လူႇတေႃႇလွၵ်ႇ တၢင်းလႂ်ၵူႈသူၶႃႈၼႆႉ။ ၵမ်းၼႆႉ သြႃႇၼႆႉ ပေႃးဝႃႈလၢတ်ႈ ဢမ်ႇၸိုဝ်ႈဢမ်ႇၸႂ်ႈ ဢမ်ႇမႅၼ်ႈ မၼ်းၶႂ်ႈလႆႈငိုၼ်း လုၵ်ႈၶႃႉလႄႈ မၼ်းလွၵ်ႇၵိၼ်ၵေႃႈ ယဝ်ႉၼႃႇ မၼ်းၵေႃႈ ၵူၺ်းၼႃႇ ၶၢမ်ႇတုၵ်ႉၶ ပေႃးတၢႆမႃး ပႆႇတၢႆ ဢလူဝ်ႇ ႁႂ်ႈၼွၼ်း ပေႃးဢွၵ်ႇၸိူဝ်းၼႆႉ တေလႆႈႁၼ်လီၵူဝ် မၼ်းၵႂႃႇၸၼ်ၼႃႇ ဢၼ်ၼႆႉၼႃႇ ဢၼ်ၼႆႉ ဢမ်ႇၸႂ်ႈမႃးလွၵ်ႇၵၼ်ၶႃႈ မၼ်းၵႂႃႇၸၼ်ၼႃႇ ပေႃးႁဵတ်းလီၵေႃႈ လႆႈလီ ၶႃႈလၢတ်ႈဢဝ်တႃႇသေႇၶႃႈၼေႃႈ တီႈမိူဝ်ႈၶႃႈတိုၵ်းသူၼ်းမႃးၼႆႉ မီး 5-6 ပီၶႃႈ ပေႃးဢမ်ႇႁဵတ်းလီၼႆ ဢမ်ႇလႆႈလီ ၶုၼ်သိၵျႃးပႂ်ႉ သႃႇသၼႃႇတူၵ်းၶိုင်ႈၵၢင်လိူဝ် ၽႂ်ဢမ်ႇႁၼ်ၵေႃႈယဝ်ႉ ၽီႁၼ် တူဝ်ၸႂ်ႁဝ်းႁၼ် မီးလၢႆလၢႆ ဝူတ်ႈတၢမ်ႇ ႁဝ်းႁဵတ်းမႃး ပေႃးလႆႈၵိၼ်ၶဵဝ်ႈပေႃးငႄႈမႃး 4-5 ပီ ဢမ်ႇပႆႇႁၼ်ဝူတ်ႈတၢမ်ႇႁင်း တူၺ်းသၢႆၶေႃး ႁမ်ႉပေႃး ၽႅၼ်ထိူဝ်ယိူဝ်ႈထႃႇယႃႇၼႆႉ ႁဝ်းၵေႃႈလႆႈႁူႉ ၵူၺ်းၵႃႈ ဢၼ်မၼ်းမႃးၸူႉၵွင်ႈပၼ်ႁဝ်းၼၼ်ႉ လီၵူဝ်ၼႃႇ ပီႈၼွင်ႉၶႃႈဝႃႈၼေႃႈ။ ယေႃးၵႃႇၼႆႉ ယႃဢူႈၵေႃႈဢမ်ႇၶႅၼ်း ယႃဢူႈၵေႃႈဢမ်ႇၶႅၼ်း ၵိၼ်လႆႈ ဢမ်ႇႁဵတ်းလႆႈ ႁမ်ႉၼၢၼ်းတၢႆ ဢၼ်ၼႆႉ လီၵူဝ်တႄႉတႄႉၶႃႈ။ ၵမ်းၼႆႉ ဢမ်ႇလိူဝ်ႁဵၼ်းၼႆႉ ဢမ်ႇၵႃး ပေႃးႁဝ်းဢမ်ႇသုမ်းၵေႃႈ လုၵ်ႈလၢင်းႁဝ်းသမ်ႉမႃး ႁွတ်ႈမႃးမူၺ်ႁဝ်း ဢၼ်ၼႆႉၵေႃႈလူဝ်ႇသေ ဢၼ်ၼႆႉၵေႃႈလူဝ်ႇသေ ဢၼ်ၼႆႉၵေႃႈလူဝ်ႇပၼ် ႁိုဝ် ၵွႆဢၼ်ၼႃႇ ငိုၼ်းၼႆႉ ငိုၼ်းဢၼ်ႁဝ်းလႅၼ်ၵိၼ် ပႅတ်ႉၵိၼ် ၸူၼ်ၵိၼ် လၵ်ႉၵိၼ် ဢမ်ႇတြႃးလႆႈလႆႈမႃးၸိူဝ်းၼၼ်ႉ ဢမ်ႇမၼ်ႈၵိုမ်းၼႃႇ ပီႈၼွင်ႉၶႃႈၼႃႇ။ ႁႂ်ႈပိူၼ်ႈယုၵ်ႉတၢင်ႇႁူၺ်ႈဢေႃႈ ပျေႃႇယႃႇပျေႃႇလၢင်းၼေႃႈ မႃးၸူးသြႃႇ ပျေႃႇယႃႇပျေႃႇလၢင်းၶႃႈ မႄႈသြႃႇ ပေႃႈသြႃႇ လူႇဢဝ်ၶႃႈ တၢၼ်းဢဝ်ၶႃႈ ပၼ်ဢဝ်ၶႃႈ ယိုၼ်ႈဢဝ်ၶႃႈ ဢမ်ႇၼႅင်ၶိုၼ်းဢဝ်ၶႃႈ လႆႈမႃးၵေႃႈလီ ဢမ်ႇလႆႈမႃးၵေႃႈလီ ၵဝ်ၶႃႈလူႇဢဝ်ၶႃႈ တၢၼ်းဢဝ်ၶႃႈ ဢၼ်ၼႆႉ ၽွၼ်းလီမၼ်းၵေႃႈလႆႈ သြႃႇၵေႃႈဢမ်ႇလႆႈဝူတ်ႈလႆႈတၢမ်ႇ ဢၼ်ၼႆႉၶႃႈၼႃႇ ၶႃႈမႃးလၢတ်ႈၼႄ ဢၼ်တႄႉမၼ်းၶႃႈၼႃႇ။ ၵမ်းၼႆႉၼႆႉ ပီႈၼွင်ႉႁဝ်းၶႃႈဝႃႈၼႆႉ ပေႃးႁဝ်းၶႃႈၵႂႃႇၵူတ်ႉၽူဝ်ၵူတ်ႉမေး ယႃႉၵွင်းမူးၼႃႈႁိူၼ်းပိူၼ်ႈ ႁဝ်းတေပဵၼ်တုတ်ႈပဵၼ်ႁဝ်း ဢၼ်ဝႃႈၼၼ်ႉ တၢင်းၼႃႈမႃး ၸွင်ႇႁဝ်းႁၼ်လႆႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈႁူႉၸၵ်း ၼႂ်းၵၢၼ်လေႃးၵလေႃးၵီႇ ၸွင်ႇမႃးႁဵတ်းၽူႈတိုၵ်းသူၼ်းၶႃႈ။ ဢလူဝ်ႇ မၼ်းမႃးလွၵ်ႇႁဝ်းၵူၺ်းလူး ဢမ်ႇလွၵ်ႇၶႃႈ ႁၼ်တႄႉ ဢၼ်ပိူၼ်ႈလွတ်ႈၽေး ၼမ်ႉလူင်ထွင်မႃး ပိူၼ်ႈသမ်ႉၵႂႃႇဢဝ်မီးၵိင်ႇမႆႉဢွၼ်ႇ တူၼ်ႈမႆႉဢွၼ်ႇ ဝႆႉဝႅတ်ႉဝႅတ်ႉလႄႈ ၵႂႃႇပၢင်ႉမၼ်း ၵႂႃႇဢဝ်မၼ်းလွတ်ႈၽေး ၸိူင်ႉၼၼ်ႁႅင်းလႃႈ။ ပႃႇရမီႇမၼ်း ၵုသူဝ်ႇမၼ်းမီးဝႆႉ မၼ်းမီးဢၼ်ၵုမ်ႇဢၼ်ႁွင်းမၼ်း ႁိူၼ်းယေးမၼ်း လွင်ႈငိုၼ်းၶမ်းမၼ်း လွင်ႈၵႂႃႇတူဝ်မၼ်း တူၺ်းမီး ၼႆၼၼ်ႉ ဢၼ်ၼၼ်ႉ မၢၵ်ႇၶၢမ်ၵေႃႈ လွတ်ႈႁူဝ်ၶူၵ်ႉ ပဵၼ်ၵုသူဝ်ႇပႃႇရမီႇ။ ၽႂ်ႁဵတ်းလီၵေႃႈ လႆႈလီၶႃႈ ပီႈၼွင်ႉၶႃႈ။ ၵၢၼ်တႃႇတေလႆႈငိုၼ်းမႃးၼႆႉ မၼ်းငၢႆႈၶႃႈ ပီႈၼွင်ႉၶႃႈ။ ႁဝ်းလွၵ်ႇၵိၼ်လႅၼ်ၵိၼ် ပႅတ်ႉၵိၼ်လႅၼ်ၵိၼ် ပိူၼ်ႈႁဵတ်းၼီႈႁဵတ်းၶွတ်ႇႁေ ႁဵတ်းၼီႈၶွတ်ႇတႄႉၵေႃႈ ဝႆႉဢၼ်ၼၼ်ႉၼႃႇ ႁဝ်းၵိူဝ်းတႅၼ်း ႁဝ်းၸင်ႇဝႃႈဢဝ် ဢၼ်ပႅတ်ႉၵိၼ်လႅၼ်ၵိၼ် ၸူၼ်ၵိၼ် ၸိူဝ်းၼႆႉ မၢပ်ႇမႆႈၸႂ်သွၼ်ႈၵၼ် ၸိူဝ်းၼႆႉ ၼိၵ်ႈၸၢင်ႈငႅၼ်းသေၵၼ်ၼႆ ဢဝ်ငိုၼ်းၸိူဝ်းၼႆႉၼႆ ဢမ်ႇမီးၽွၼ်းလီဢၼ်လႂ် ဢၼ်တေမႃးၵုမ်းႁဝ်း မၼ်းမီး။ ပေႃးဢမ်ႇမီးဢၼ်ၵုမ်းသမ်ႉဝႃႈ သြႃႇၶႃႈ တႆႈပၼ်တဵၼ်းၶႃႈ ၸွင်ႇလႆႈၵုမ်းၶႃႈလႆႈႁိုဝ်။ မၼ်းၵုမ်းလႆႈလူး ၶွင်ႁဝ်းမီး တၢင်းယၢမ်ႈႁဝ်းဢၼ်လီ တမ်ႇမီးဝႆႉ ၸၢင်ႈတေဢဝ်ၵုသူဝ်ႇၵႃႈလႂ်မႃးၵုမ်းၵၼ်လႃႇ။ ဢၼ်ၼႆႉၵေႃႈ ယၢပ်ႇၵျႃႉၶႃႈၼႃႇ။ ၵၢၼ်လေႃးၵလေႃးၵီႇၼႆႉၼႆႉ ပေႃးဝႃႈဢမ်ႇထတ်းသိုဝ်ႈသိုဝ်ႈ ဢမ်ႇလၢတ်ႈသိုဝ်ႈသိုဝ်ႈ ဢမ်ႇလၢတ်ႈသိုဝ်ႈသိုဝ်ႈ ဢမ်ႇဢဝ်လွင်ႈသိုဝ်ႈသႂ်မၢၼ်ႇမႅၼ်ႈမႃးလၢတ်ႈၼႆ ပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ၶႃႈ သမ်ႉတေဢမ်ႇပွင်ႇဢမ်ႇလႅင်းၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈယူႇတီႈတၢင်းၸင်းတၢင်းႁၵ်ႉသေ မႃးၶဝ်ႈပဵၼ်ၽူႈတိုၵ်းသူၼ်း ၵၢၼ်ၼႂ်းလေႃးၵလေႃးၵီႇၼႆႉၵေႃႈ သင်ၸိူဝ်ႉဝႃႈလၢတ်ႈၵႂႃႇလႄႈ ၶေႃႈၵႂၢမ်းၵဝ်ၶႃႈၼႆႉ ၵႂႃႇမႅၼ်ႈႁႂ်ႈဢၼ်သူၸဝ်ႈႁဝ်းၶႃႈႁဵတ်းၽိတ်းယူႇၸိူဝ်းၼၼ်ႉ လႄႈ ယႃႇပေဢဝ်တိူဝ်ႉၸႂ်ၶႃႈ၊ ႁႂ်ႈပဵၼ်လွင်ႈမူၼ်ႉမႄးၶႃႈ။ ႁဝ်းၶႃႈထွမ်ႇလၢႆႉသူတ်ႉ ထွမ်ႇၶၢဝ်ႇထွမ်ႇငၢဝ်းၼႆႉ ႁႂ်ႈဢၼ်တီႈပိူၼ်ႈလၢတ်ႈမႃး ဢၼ်လွင်ႈသိုဝ်ႈသႂ်မၢၼ်ႇမႅၼ်ႈၼၼ်ႉၼႆႉ ၵမ်းၼႆႉ ႁဝ်းၶႃႈယႃႇပေတူၺ်းၵႆ ႁဝ်းၶႃႈတေမႃးတူၺ်းဢဝ်တီႈတူဝ်ၸဝ်ႈၵဝ်ႇၼႆႉၶႃႈ။ ဢဝ်တူဝ်ၸဝ်ႈၵဝ်ႇၼႆႉ မိူဝ်ႈၼႆႉၼႆႉ သင်ၸိူဝ်ႉဝႃႈ ၶမ်းႁဝ်းၶႃႈႁၢႆၵႂႃႇၶႂၢႆးၼိုင်ႈၼႆၵေႃႈၼႃႇ ၼမ်ၶၢႆးၵူၺ်းၼႃႇ ၶိုင်ႈဝၢတ်ႇ ၵိုင်ႇဝၢတ်ႇ ႁဝ်းသိုဝ်ႉလၢႆမွၵ်ႈၵႃႈၶႃႈ။ ႁဝ်းၵိၼ်ၵေႃႈပေႃးဢမ်ႇၶဝ်ႈၵုင်ႇၶေႃး ၼွၼ်းၵေႃႈပေႃးဢမ်ႇလပ်း ဢၼ်ၼႆႉၶႃႈၼႃႇ ၸဝ်ႈပိူၼ်ႈသိုဝ်ႉလၢႆဢႃႈ။ ၸင်ႇဝႃႈ ၽူႈလၵ်ႉၸၵ်ႉၶုတ်ႈၵူၼ်းၸူၼ်ၼႆႉ ၸွင်ႇမီးဢပျတ်ႈ မီးဢေႃႈ။ ၽိူဝ်ႇႁဝ်းၵႂႃႇၸူၼ်ပိူၼ်ႈ လၵ်ႉပိူၼ်ႈၼႆ တႃႇႁဝ်းၵႂႃႇႁဵတ်းၵိၼ် ႁဵတ်းၵိၼ်လၢႆးဝၼ်းၼၼ်ႉ ဝၼ်း 500 ၵေႃႈယဝ်ႉ 200 ၵေႃႈယဝ်ႉ 300 100 ၵေႃႈယဝ်ႉ ၶၢမ်ႇၵႂႃႇၸဵတ်ႉၵႂႃႇထူၵေႃႈလႆႈဢႃႈ ပေႃးလႆႈၵိၼ်ဢိမ်ႇတွင်ႉတဵမ်ဢႃႈ။ ဝူတ်ႈၵေႃႈ ႁဝ်းဢမ်ႇလႆႈမႃး ဢၼ်ႁဝ်းၶႂ်ႈမၢၵ်ႈၶႂ်ႈမီး ယိူင်းဢၢၼ်းႁဝ်းမိူဝ်းၼႃႈၼၼ်ႉၼႆၵေႃႈ ၵုသူဝ်ႇၵေႃႈ ပႃႇရမီႇၵေႃႈ တေၸွမ်းႁွင်းႁဝ်း ဢၼ်ၼႆႉ ၶႅမ်ႉတႄႉတႄႉၶႃႈၼႃႈ ပီႈၼွင်ႉၶႃႈ။ ၼႆၶႃႈၼႃႈၼေႃႈ။ ၵူၼ်းႁဝ်းၶႃႈၼႆႉ ႁႂ်ႈပွင်ၵၼ်လီ လွင်ႈဢမ်ႇလီတင်းသဵင်ႈ ဢဝ်မွတ်ႇပႅတ်ႈ မိူၼ်ႁဝ်းတႅမ်ႈလိၵ်ႈ ဢမ်ႇမၢၼ်ႇမႅၼ်ႈၶႃႈၼႃႈ။ မိူဝ်ႈႁဝ်းၶိုၼ်ႈႁူင်းႁဵၼ်းၶႃႈၼေႃႈ ႁဝ်းမွတ်ႇပႅတ်ႈတီႈၶႃႈ ဢၼ်ႁဝ်းတႅမ်ႈၽိတ်း ႁဝ်းမွတ်ႇပႅတ်ႈ ႁဝ်းၶိုၼ်းတႅမ်ႈမႂ်ႇထႅင်ႈ။ ၵူၼ်းႁဝ်းၶႃႈၵေႃႈ ၽိတ်းၵေႃႈ ၶိုၼ်းႁဵတ်းသဵၼ်ႈတၢင်းမႂ်ႇလႆႈဢေႃႈၶႃႈ။ ဢမ်ႇမီးဝူတ်ႈမီးတၢမ်ႇႁင်ၶႃႈ ပေႃးႁဝ်းၵိုတ်း ၼႆၶႃႈၼႃႈၼေႃႈ။ ၼင်ႇဝႃႈ ၵူၼ်းႁဝ်းၶႃႈၼႆႉ ဢၼ်လွင်ႈၵူႈသမ်ႇၵူႈပိူင်ၼႆႉၼႆႉ ၵေႃႉတိုၵ်းသူၼ်းၼႆႉ ဢမ်ႇၸႂ်ႈမၼ်းၵတ်ႉမၼ်းၶႅၼ်ႇၼႆလႄႈ မၼ်းမႃးတိုၵ်းသူၼ်းၼႆႉ တူဝ်ထူပ်းတႃႁၼ်မႃးၵူႈလွင်ႈ လွင်ႈလီၵေႃႈယဝ်ႉ လွင်ႈၸႃႉၵေႃႈယဝ်ႉ။ ၶႃႈၼႆႉ ဢမ်ႇၸႂ်ႈဝႃႈ ယူႇတီႈၽၢႆႇမၢၼ်ႇမႅၼ်ႈၵူႈပိူင်ႁေလႄႈ ၶႃႈမႃးလၢတ်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ႁဵတ်းၽိတ်းႁေ ၵူႈပိူင်ႁေလႄႈ မႃးလၢတ်ႈၶႃႈ။ မၼ်းၶဝ်ႈၶိုင်ႈၵၼ်ၼႃႈ။ ပဵၼ်ၵူၼ်းမႃးၼိုင်ႈၵေႃႉၼႆၼႆႉ ဢၼ်ဢမ်ႇၽိတ်း ဢမ်ႇယၢမ်ႈၽိတ်းႁေဢိတ်းၼႆႉ ဢမ်ႇမီးၽႂ်ၶႃႈ ပႃးတင်းတူဝ်ၶႃႈ။ ၼိုင်ႈႁူႉၼမ် ၼိုင်ႈၽိတ်းၼမ်ဢႃႈ ၼႃႈ။ ၵွပ်ႈပိူဝ်ႈမၼ်းၽိတ်းၼမ်မႃး မၼ်းၸင်ႇလႆႈမႃးပဵၼ်ၵူၼ်းမီးတၢင်းႁူႉႁေလႄႈ မႃးပိုၼ်ၽႄႈၼႃႈ။ ဢၼ်ၼႆႉၽိတ်းဢေႃႈ။ မၼ်းမိူၼ်ႁဝ်းၵူၼ်းတႆႇတၢင်းဢၼ်တၢင်းဢႃႈ ႁဝ်းၵႂႃႇၺႃးၼၢမ်ဢိင် ႁဝ်းၺႃးဢၼ်တၢင်း ၺႃးငူးႁဝ်ႇ ႁဝ်းၺႃးဢၼ်တၢင်းဢႃႈ။ ႁဝ်းပႆဢဝ်ၼႃႇ သဵၼ်ႈတၢင်းၽိတ်း ႁဝ်းႁူႉဢႃႈ လၢၼ်ဢိူၺ်း လုၵ်ႈဢိူၺ်း ယႃႇၵႂႃႇဢၼ်ၼႆႉ ၽိတ်းဢေႃႈ ၼႃႈ။ ဢၼ်ၼႆႉ ယႃႇပေၵႂႃႇ ၼမ်ႉၼႆႉလိုၵ်ႉဢေႃႈ။ ၶွင်ႁဝ်းၵႂႃႇယၢမ်ႈၸူမ်မႃးၼႃႇ ႁဝ်းၸင်ႇဝႃႈႁူႉ။ ဢၼ်ၼႆႉ မၼ်းလီၽိတ်းၸႂ်ၶႃႈၼႃႈ။ ဢၼ်ၶႃႈမႃးလၢတ်ႈၼႆႉ မိူၼ်ၼင်ႇဝႃႈ ၵူဝ်ပီႈၼွင်ႉၸိူဝ်ႉၸၢတ်ႈႁဝ်းၶႃႈ ၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ပႃးၵူႈၸၢဝ်းၶိူဝ်း ၵူဝ်လႆႈၽိတ်းဢေႃႈၼႆ တီႈၽိတ်းမၼ်းၼၼ်ႉၼႆ မၼ်းတေမႃးပၼ်ၽၢၼ် ပေႃးႁဝ်းလၵ်ႉပိူၼ်ႈလႅၼ်ပိူၼ်ႈ ႁဝ်းၸူၼ်ပိူၼ်ႈ ႁဝ်းၵႂႃႇမၢပ်ႇမႆႈၸႂ်သွၼ်ပိူၼ်ႈ ႁဝ်းႁဵတ်းလွင်ႈဢမ်ႇတြႃးၼိူဝ်ပိူၼ်ႈ ပၼ်ၽၢၼ်ဢေႃႈ။ ပေႃးႁဝ်းၵူတ်ႉၼိူဝ်ၽူဝ်ၼိူဝ်မေးႁဝ်း ပေႃးၽူဝ်ဢမ်ႇလီ ၵႃႈလႆႈၵူတ်ႉဢဝ်ၼႆ ပႅတ်ႈ ပေႃးဢမ်ႇလီၼႆ ယႃႇပေဢဝ်ၼႃႈ။ မိူဝ်ႈၼႂ်းၶဝ်ၼၼ်ႉ ႁဝ်းယႃႇပေၵႂႃႇႁူမ်ႈႁွမ်းသွင် ၵူဝ်လႆႈၽိတ်းၵႃႇမေႇသု ၵူဝ်ႁဝ်းပဵၼ်တုတ်ႈပဵၼ်ႁဝ်ႈ ၵူဝ်ပဵၼ်ယဵၼ်းလူင်ပိူဝ်ႉပိူဝ်ႉၼွင်ၼွင် ၼွၼ်းပေႃးၸီႉသမ်ႉတၢႆၸိူဝ်းၼၼ်ႉ ႁဝ်းၵူဝ်လႆႈပဵၼ်ႁၢင်ႈၸႃႉတႃလိူင် ပဵၼ်ၵူၼ်းမႃး ႁဝ်းပေႃးၸၢင်ႈပဵၼ်ၵူၼ်းႁၢင်ႈလီၽၢင်လီယဝ်ႉၼႆ ႁဝ်းလူဝ်ႇလႆႈၵမ်ထိင်း ယိပ်းၵမ်ၸႂ်ႁဝ်းၶိုၼ်းၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ်ၶႃႈ။ သင်ဝႃႈ ၵူၼ်းႁဝ်းၶႃႈ ၵူႈၵေႃႉ ၵူႈၵေႃႉ ဝၼ်းမိူဝ်ႈၼႆႉ ၶဝ်မႃးလၢတ်ႈလၢႆႉသူတ်း ၼႂ်းၾဵတ်ႉပုၵ်ႉၼႆႉၵေႃႈ မၼ်းၶၢဝ်းမၼ်းႁိုင်ဢိတ်းၼိုင်ႈၼႆ ပီႈၼွင်ႉၶႃႈၵေႃႈ ဢၼ်တၼ်းၵေႃႈတေထွမ်ႇ ဢၼ်ဢမ်ႇတၼ်းၼႆၵေႃႈ မႃးထွမ်ႇလိုမ်းလင်ၵၼ်ယဝ်ႉ။ ၵူတ်းလၢႆႉပၼ်ၵေႃႈ သျႄးသျႄးၶႃႈၼႃႈ။ ဢၼ်ၼၼ်ႉ မၼ်းပဵၼ်ၽွၼ်းလီ တွၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈ ၵူၼ်းၵူႈၸၢဝ်းၶိူဝ်းၶႃႈ။ ၼင်ႇႁိုဝ်သမ်ႉပေႃးတေလႆႈမီးမဵတ်ႉတႃႇ 128 လႆႈၵိၼ်လိူင်ႈလူလိူင်ႈ လႆႈထပ်းတႃႇၼ သီႇလ ၽႃႇဝၼႃႇ တၢင်းလီ တၢင်းလၢၼ်ႇလႆႈလီ ၶဝ်မႃးၸီႉပၼ်ၼႄပၼ်။ သင်ဝႃႈပီႈၼွင်ႉၶဝ်ၶႃႈ ၶႂ်ႈတူၺ်းပေႇတၢင်ႇၵလႃး တၵ်ႉတူၺ်းလၢႆးမိုဝ်းၼႄ ၼႃႈတႃၼႄ တူဝ်ၶိင်းၼႄ တၢင်းၵႂႃႇတၢင်းပႆႁဝ်းၼႄ ၼႄ တူၺ်းလႆႈ ထွမ်ႇသဵင်ႁေ ႁေႃးၵေႃႈလႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ထွမ်ႇဢႃႇယုင်ႇသဵင်ႁေ ႁေႃးၵႂႃႇပေႇတၢင်ႇၼႆၵေႃႈ မၢၼ်ႇမႅၼ်ႈတၢင်းၼႃႈတၢင်းလင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢဝ်မႃးပိုၼ်ၽၢဝ်ႇဝႃႈ ၶူးၵုင်ႇဢၢင်းတႄႉ ၼႃႈၶႃႈၼေႃႈ လိူဝ်သေဝႃႈပဵၼ် ၶူးဢၢင်း ၸဝ်ႈၼၢင်းသုရသတီႇ ယဝ်ႉၵေႃႈ ၶူးဢၢင်း ၸဝ်ႈသၢင်ႇသူဝလီး ယဝ်ႉၵေႃႈ ၶုၼ်သၢင်ႇယီႈၵႂၢႆးၶမ်း ၼႆၶႃႈၼေႃႈ ပီႈၼွင်ႉၶႃႈ။ သၢမ်ဢၼ်ၼႆႉၶႃႈၼေႃႈ။ ဢၼ်ၶႃႈၶဝ်တႄႉ ပဵၼ်ၶူးဢၢင်းဝႆႈၽြႃးတြႃးသင်ႇၶႃႇၶႃႈ။ ယွၼ်းၶေႃလဵဝ်ပႆၵႂၢမ်းမီးမႃးၼင်ႇၼႆ မိူဝ်းၼႃႈမႃး ႁဝ်းၶႃႈတေမီး တၢင်းႁူႉတၢင်းႁၼ်ၸိူင်ႉႁိုဝ် ၵႅမ်တူဝ်တေမႃးဢဝ်ပိုၼ်ၽၢဝ်ႇပၼ်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းထွမ်ႇၶႃႈ။